မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ သြႃႇမိူင်းလီ တူၺ်းပၼ် မၢႆၸၢၵ်ႈလၢတ်ႈ မၢႆၽူင်း ဢၼ်ပေႃႈမႄႈပီႈၼွင်ႉၶဝ်ၸႂ်ႉၼၼ်ႉ ၸွင်ႇမၼ်းလီႁိုဝ် ၸွင်ႇမၼ်းလွတ်ႈၽေးႁိုဝ် ၸွင်ႇမၼ်းမီးငိုၼ်းႁိုဝ် ၸွင်ႇမၼ်းမီးပိင်ႇၺႃႇႁိုဝ် ၸွင်ႇမီးပိင်ႇၺႃႇ ပႃႇရမီႇ ဢမ်းၼၢတ်ႈ ၸွင်ႇမီး ၼႆ တေလႆႈတူၺ်းႁႂ်ႈႁူႉတီႈပွင်ႇမၼ်းႁေ ၵေႃႈၸႂ်ႉတိုဝ်း။ ႁဝ်းတေႁဵတ်းသင်ၵေႃႈ ႁႂ်ႈႁူႉတီႈပွင်ႇမၼ်းယဝ်ႉ ၸင်ႇၵွႆႈႁဵတ်း။ ႁဝ်းတေၸႂ်ႉသင်ၼႆၵေႃႈ ႁႂ်ႈႁူႉတီႈပွင်ႇမၼ်းယဝ်ႉ ၸင်ႇၵွႆႈၸႂ်ႉ။ ႁႂ်ႈမၼ်းၵိူတ်ႇၽွၼ်းလီ ႁႂ်ႈမၼ်းလႆႈၽွၼ်းလီ ႁႂ်ႈမၼ်းပဵၼ်ၽွၼ်းလီ ပုၼ်ႈတႃႇတူဝ်သူၸဝ်ႈ ပဵၼ်ၵူၼ်းၸႂ်ႉမၼ်း။ ပေႃးသူၸဝ်ႈလႆႈႁူႉတီႈပွင်ႇမၼ်းယဝ်ႉ ပေႃးႁူႉဢထိပ်ႉပႄႇမၼ်းယဝ်ႉ ႁဝ်းၸႂ်ႉတိုဝ်းၼႆႉ မၼ်းတေၵိူတ်ႇၽွၼ်းလီၸိူင်ႉႁိုဝ်ၶိုၼ်ႈမႃး၊ မၼ်းတေပၼ်ၽွၼ်းလီၸိူင်ႉႁိုဝ်ၶိုၼ်ႈမႃး၊ မၼ်းတေလႆႈၽွၼ်းလီၸိူင်ႉႁိုဝ်ၶိုၼ်ႈမႃးၼႆ ပေႃးဝႃႈႁဝ်းႁူႉတီႈပွင်ႇမၼ်းယဝ်ႉ ႁဝ်းၸင်ႇၵွႆႈႁဵတ်း ႁဝ်းၸင်ႇၵွႆႈၸႂ်ႉၼႃႇ။ မိူၼ်ႁဝ်းၵူၼ်းၸၢႆး တေၵႂႃႇဢဝ်မႄႈယိင်း မႃးပဵၼ်မေး ႁဝ်းၵေႃႈလူဝ်ႇတူၺ်းဝႃႈ ပေႃးဢဝ်မႃးပဵၼ်မေးၼႆႉ ၸွင်ႇတေမေႃႁုင်ၶဝ်ႈႁုင်ၽၵ်း၊ ၸွင်ႇတေမေႃႁဵတ်းၼႃႈႁိူၼ်းတႃယေး၊ ၸွင်ႇတေမေႃႁၵ်ႉပေႃႈႁၵ်ႉမႄႈ၊ ၸွင်ႇတေမေႃႁၵ်ႉပီႈႁၵ်ႉၼွင်ႉ၊ ၸွင်ႇမၼ်းတေမေႃလဵင်ႉလုၵ်ႈလဵင်ႉလၢင်း၊ ၸွင်ႇမၼ်းတေမေႃသွၼ်လုၵ်ႈလၢင်း၊ ၸွင်ႇမၼ်းၶဝ်ႈၵႄႈဢွၵ်ႇၵၢင်ပိူၼ်ႈလႆႈ၊ ၸွင်ႇမၼ်းတေဝႆႉၸႂ်လႆႈ၊ ၸွင်ႇမၼ်းတေႁဵတ်းၵေႃႉလႆႈ၊ လူဝ်ႇလဵပ်ႈႁဵၼ်းႁႂ်ႈႁူႉယဝ်ႉ ၸင်ႇၵွႆႈတူၵ်းလူင်း ဢဝ်မႃးၸႂ်ႉ ၼၼ်ႉ မိူၼ်ၵၼ်။ ၵူၼ်းၸႂ်ႉမၢႆၽူင်းၵေႃႈမိူၼ်ၵၼ်၊ ႁူႉတီႈပွင်ႇမၼ်းယဝ်ႉ ႁူႉဢထိပ်ႉပႄႇမၼ်းယဝ်ႉ ၸင်ႇၵွႆႈဢဝ်မႃးၸႂ်ႉတိုဝ်း ပေႃးၼႆၸိုင် ႁဝ်းၵေႃႈဢုၼ်ႇၸႂ် ႁဝ်းၵေႃႈမၼ်ႈၸႂ် ႁဝ်းၵေႃႈတမ်းၸႂ်ဝႃႈ မၢႆၽူင်းႁဝ်းၼႆႉ လီလွင်ႈၸိူင်ႉၼႆၼႃႇ၊ လီၽၢႆႇလႂ် လီၸိူင်ႉႁိုဝ် လီတၢင်းလႂ် ႁႂ်ႈလႆႈႁူႉတီႈပွင်ႇမၼ်းၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးတေႁဵတ်းၵေႃႉၽႂ် ႁႂ်ႈႁူႉလွင်ႈ ဢၵျၢင်ႉတၢင်းယၢမ်ႈ ၵူၼ်းၵေႃႉၼၼ်ႉလီလီ၊ ႁႂ်ႈႁူႉၼမ်ႉၸႂ်မၼ်းလီလီ၊ ႁႂ်ႈႁူႉဝႃႇသၼႃႇမၼ်းလီလီ၊ ႁႂ်ႈႁူႉတၢင်းယိူင်းဢၢၼ်းမၼ်းလီလီ၊ ႁႂ်ႈႁူႉပိုၼ်းမၼ်းလီလီ ၸင်ႇၵွႆႈဝႃႈပဵၼ်တႆးၵေႃႉ။ ႁဝ်းတေဢဝ်မႃးပဵၼ်တပႄး ၵူၼ်းဢၼ်တေမႃးပဵၼ်တပႄးႁဝ်းၵေႃႈ လူဝ်ႇထတ်းသၢင်လီလီ။ ဢမ်ႇၸႂ်ႈဝႃႈႁၼ်ၵၼ်မိူဝ်ႈၼႆႉ ယုမ်ႇမိူဝ်ႈၼႆႉ။ ပိူၼ်ႈတူၺ်းၵူၼ်းၼႆႉ တူၺ်းပဵၼ် 3 ပီ 6 ပီ ၸင်ႇၵွႆႈႁူႉဝႃႈ ဢၵျၢင်ႉမၼ်းပဵၼ်ၸိူင်ႉႁိုဝ်။ ပေႃးတူၺ်း 3 ပီ ပေႃးတူၺ်း 6 ပီၼႆႉ လႆႈႁူႉယဝ်ႉဝႃႈ ၸႂ်မၼ်းပဵၼ်ၸိူင်ႉႁိုဝ်၊ ဢၵျၢင်ႉမၼ်းပဵၼ်ၸိူင်ႉႁိုဝ်၊ တၢင်းယၢမ်ႈမၼ်းပဵၼ်ၸိူင်ႉႁိုဝ်၊ ဝႃႇသၼႃႇမၼ်းပဵၼ်ၸိူင်ႉႁိုဝ်၊ တၢင်းယိူင်းဢၢၼ်းမၼ်းပဵၼ်ၸိူင်ႉႁိုဝ် လႄႈ မၼ်းတေဢၢၼ်းႁဵတ်းသင် လႄႈ မၼ်းပဵၼ်ၵူၼ်းမဵဝ်းၸိူင်ႉႁိုဝ်ၼႆ 3 ပီထိုင် 6 ပီ မၼ်းၵေႃႈႁၼ်သႂ်ႈလၢႆးၶူၵ်ႉၼႂ်းမၼ်း တင်းမူတ်းတင်းသဵင်ႈၶႃႈယဝ်ႉ။ ႁဝ်းတူၺ်းၵူၼ်းၵေႃႈ လူဝ်ႇတူၺ်းၶၢဝ်းယၢဝ်း၊ ႁဝ်းတူၺ်းသင်ၵေႃႈ လူဝ်ႇတူၺ်းႁႂ်ႈႁူႉတီႈပွင်ႇမၼ်းယဝ်ႉ ၸင်ႇၵွႆႈတမ်းၸႂ် ၸင်ႇၵွႆႈဝႆႉၸႂ်ၼႃႇ။ ၵႃႈမိူဝ်ႈၼႆႉ ၵႃႈၸူဝ်ႈပႆႇတူၺ်းမၢႆၽူင်းၼႆႉ ၶႃႈတေဢဝ်လွင်ႈလိၵ်ႈၶႄႇ လိၵ်ႈၶႄႇ ဢၼ်ပိူၼ်ႈသွၼ်ၼႂ်းႁူင်းႁဵၼ်းၼၼ်ႉ ပိူၼ်ႈသွၼ်သိုၵ်းပိုၼ်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈ။ လီၸႂ်တႄႉတႄႉ ပီႈၼွင်ႉမိူင်းၶႄႇလူင် ၶဝ်ဢဝ်သိုၵ်းပိုၼ်းတႆးႁဝ်း သွၼ်ၵူႈၵေႃႉ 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 ၼႂ်းႁူင်းႁဵၼ်းၶႃႈၼေႃႈ။ လီဢၢမ်းၸႃႉၼႃႇ။ ၵူၺ်းၵႃႈ ႁဵတ်းသင်လႄႈ ၶဝ်ၸဝ်ႈဢဝ်သွၼ်ၼႃႇ ၼႂ်းမိူင်းၶဝ်လႃႇၼႆ ၵွပ်ႈပိူဝ်ႈဝႃႈ မုၼ်ၸၢင်းတႆးၼႃႇ မုၼ်ၸၢင်းတႆး ဢသၢၵ်ႈ 28 ယၢင်ႈ 29 မုၼ်ၸၢင်းပႃးၼႆႉ ႁဵတ်းၽွၼ်းလီဝႆႉပၼ် ပုၼ်ႈတႃႇၵူၼ်း တင်းၼမ်တင်းလၢႆလႄႈ ၶဝ်ၸင်ႇၵွႆႈဢဝ်ႁဵတ်းပဵၼ်သိုၵ်းပိုၼ်းႁေလႄႈ သွၼ်ၵၼ်ၶႃႈဢေႃႈ။ လႄႈဝႃႈ ၶဝ်ၸဝ်ႈဢမ်ႇၸႅၵ်ႇၽႄဝႃႈ မၼ်းပဵၼ်ၵူၼ်းတႆးလူင် မၼ်းဢမ်ႇၸႂ်ႈၵူၼ်းၶႄႇလူင်ၼႆ ၶဝ်ၸဝ်ႈဢမ်ႇဝႃႈၶႃႈ။ ၵူၼ်းၵေႃႉလႂ်လႄႈ ႁဵတ်းပၼ်ၽွၼ်းလီ ႁႂ်ႈၵူၼ်းတင်းလၢႆလႆႈပႆၸွမ်းသဵၼ်ႈတၢင်း ဢၼ်ၶဝ်ႁဵတ်းဝႆႉၼၼ်ႉ ၶဝ်ၵေႃႈဢဝ်သွၼ်ၶႃႈၼႃႇ၊ ၶဝ်ၵေႃႈဢဝ်သွၼ်။ ပိူၼ်ႈဢမ်ႇၸႅၵ်ႇၽႄၼႃႇ၊ ပိူၼ်ႈၸႅၵ်ႇၽႄဝႃႈ မၼ်းပဵၼ်တႆးႁဝ်း ပဵၼ်ၶႄႇ လွင်ႈႁဝ်းဢမ်ႇႁၵ်ႉၵၼ် ပိူၼ်ႈဝႃႈလႃႈလႃႈ။ ၵွပ်ႈပိူဝ်ႈၸိူင်ႉၼၼ် ပီႈၼွင်ႉႁဝ်း ပီႈၼွင်ႉတႆးႁဝ်းၵေႃႈ ႁဝ်းလူဝ်ႇႁဵတ်းၵေႃႉၶႄႇ ၶႄႇ မိူဝ်ႈၵူႈပွၵ်ႈ တင်းၶႄႇမိူဝ်ႈလဵဝ် မၼ်းၵေႃႈဢမ်ႇမိူၼ်ၵၼ်ၼႃႇ။ ႁဝ်းယႃႇပေသႄႉ ယႃႇပေၼႄး ဢၼ်ၵႂၢမ်းဢၼ်ပိူၼ်ႈဝႃႈၼၼ်ႉ ယႃႇပေဝႃႈယဝ်ႉၼႃႇ။ ႁဝ်းလူဝ်ႇၽိုၵ်းလၢတ်ႈဝႃႈ ႁဝ်းလူဝ်ႇႁဵတ်းၵေႃႉၵၼ်ၼေႃႈ ပေႃးမီးၽွၼ်းလီ၊ ႁဝ်းလူဝ်ႇႁဵတ်းၵေႃႉၵၼ်ၼေႃႈ ပေႃးမီးဢၵျူဝ်း။ ဢမ်ႇမီးၽႂ်ပဵၼ်ယၢၼ်ႇသူႇႁဝ်းတႃႇသေႇ၊ ဢမ်ႇမီးၽႂ်ပဵၼ်တႆးၵေႃႉလီႁဝ်းတႃႇသေႇ။ ႁဝ်းလူဝ်ႇဢိင်ၼိူဝ် ၵၢပ်ႈဝၢၼ်ႈပၢၼ်မိူင်း၊ ႁဝ်းလူဝ်ႇဢိင်ၼိူဝ်ငဝ်းလၢႆးသေလႄႈ ႁဵတ်းၵေႃႉၵူၼ်း ၵူႈၸိူဝ်းၸိူဝ်း ၵူႈၸၼ်ႉၸၼ်ႉ ၵူႈထၢၼ်ထၢၼ် ၵူႈၶိူဝ်းၶိူဝ်း ၵူႈမဵဝ်းမဵဝ်း။ ပိူၼ်ႈၵေႃႈႁႂ်ႈလႆႈၽွၼ်းလီ၊ ႁဝ်းၵေႃႈႁႂ်ႈလႆႈၽွၼ်းလီ၊ လႆႈၽွၼ်းလီတင်းသွင်ၽၢႆႇ ၼိုင်ႈၶႅၼ်းလီ။ လႆႈၽွၼ်းလီၽၢႆႇႁဝ်းၵေႃႈလီ လူဝ်ႇလႆႈႁဵတ်းၵေႃႉ။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ လူဝ်ႇလႆႈႁဵတ်းၵေႃႉၵၼ် ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင်၊ ပုၼ်ႈတႃႇမၢၵ်ႈမီးလီပဵၼ်၊ ပုၼ်ႈတႃႇယူႇလွတ်ႈ လူဝ်ႇႁဵတ်းၵေႃႉၵၼ်ၶႃႈ။ ယႃႇပေသႄႉၵၼ် ယႃႇပေၼႄးၵၼ်၊ ၶေႃႈၵႂၢမ်းမၢင်မဵဝ်း ယႃႇပေလၢတ်ႈၼႃႇ။ မၼ်းပဵၼ်ၶေႃႈၵႂၢမ်းၸႂ်ႈယူႇ၊ ၶေႃႈၵႂၢမ်းၸိူဝ်းၼၼ်ႉ မၼ်းပဵၼ်ၵႂၢမ်းမိူဝ်ႈၵွၼ်ႇမိူဝ်ႈမုၼ်ႉၸႂ်ႈယူႇ။ ၵူၺ်းၵႃႈ ၵဵပ်းသိမ်းဝႆႉ ၶတ်းသေႃးမၼ်းဝႆႉႁေ ယႃႇပေဢဝ်မႃးလၢတ်ႈ ၵိုင်ႇထုၵ်ႇလီလၢတ်ႈ ဢမ်ႇၵိုင်ႇထုၵ်ႇလီလၢတ်ႈ ၸဝ်ႈၵဝ်ႇလူဝ်ႇပဵၼ်ၵူၼ်းထတ်းသၢင်။ ပေႃးဢဝ် သြႃႇမိူင်းလီဝႃႈတႄႉ ၶေႃႈၵႂၢမ်းမၢင်ၶေႃႈ ဢမ်ႇၵိုင်ႇလီလၢတ်ႈ ဢမ်ႇလူဝ်ႇလၢတ်ႈ။ ၵႂၢမ်းပိူၼ်ႈဝႃႈလူး ၶူၼ်ႉတိုၵ်းၼႃး ယိူဝ်ႈၼဝ်ႈ ၶူၼ်ႉၵႂၢမ်းၵဝ်ႇ ၽိတ်းၵၼ်ၼႃႇ။ ဢၼ်ၼႆႉၵေႃႈ ပိူၼ်ႈႁၢမ်ႈဝႆႉယူႇ။ ထုင်းၵဝ်ႇဢမ်ႇလီ ႁႂ်ႈယႃႉ၊ ၽိင်ႈၽႃႉဢမ်ႇလီ ႁႂ်ႈထွၼ်။ ၼႆႉၵေႃႈ ပိူၼ်ႈသွၼ်ဝႆႉယူႇ။ မၼ်းပဵၼ်ၵႂၢမ်းၵဝ်ႇႁဝ်း ၵႂၢမ်းၵပ်းထုၵ်ႇႁဝ်းသေတႃႉၵေႃႈ ပေႃးမၼ်းၶိုတ်းၵၢပ်ႈယဝ်ႉ ပေႃးမၼ်းမီးၽွၼ်းလီ ႁဝ်းႁူႉၵေႃႈႁူႉၵေႃႉလဵဝ် ယႃႇပေဢဝ်လၢတ်ႈတီႈၼႂ်းလၢႆးၵၢၼ် မၼ်းတေႁဵတ်းႁႂ်ႈမီးလွင်ႈပႅင်းၸင်းၵၼ်ၶိုၼ်ႈမႃး။ မၼ်းပဵၼ်ၵႂၢမ်းၵပ်းထုၵ်ႇၵေႃႈယဝ်ႉ မၼ်းပဵၼ်ၵႂၢမ်းၸၢပ်ႈလႅပ်ႈၵေႃႈယဝ်ႉ မၼ်းပဵၼ်ဢၼ်ပိူၼ်ႈဝႃႈၵေႃႈယဝ်ႉၼႃႇ။ ႁဝ်းလူဝ်ႇထတ်းသၢင် လၢတ်ႈဢၼ်လီမၼ်း ႁဵတ်းဢၼ်လီမၼ်း ဝူၼ်ႉဢၼ်လီမၼ်း ပုၼ်ႈတႃႇႁႂ်ႈႁဝ်းလႆႈယူႇၸွမ်းၵၼ်လႆႈ ႁၵ်ႉၵၼ်။ ၵေႃႉႁူႉၵေႃႈႁူႉ ၵေႃႉဢမ်ႇႁူႉၵေႃႈ ဢမ်ႇပၼ်ႁူႉႁေယဝ်ႉလႃႈ မၼ်းမီးၽွၼ်းလီယဝ်ႉၵေႃႈ ၵၢပ်ႈတေႃႈလဵဝ်ၼႆႉ လူဝ်ႇလႆႈလွင်ႈယူႇလွတ်ႈ လွင်ႈယူႇလီၵိၼ်ဝၢၼ် လွင်ႈၵတ်းယဵၼ် လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈမၢၵ်ႈမီး ၸၢတ်ႈၽႂ်ၸၢတ်ႈမၼ်း ၸိူဝ်ႉၸၢတ်ႈၽႂ်ၸိူဝ်ႉၸၢတ်ႈမၼ်း။ ဢၼ်ၶႃႈဝႃႈ မုၼ်ၸၢင်းပႃးၼိုင်ႈ ဢသၢၵ်ႈ 28 လႄႈ 29 ပိူၼ်ႈဢဝ်သွၼ်ၵၼ်ၼႂ်းႁူင်းႁဵၼ်း လႄႈ သွၼ်ၵၼ်ၵူႈၵေႃႉၼၼ်ႉၼႃႇ။ ၼႂ်းလိၵ်ႈလူင် လိၵ်ႈတႆးႁဝ်းၵေႃႈ တႅမ်ႈဝႆႉဝႃႈ မုၼ်ၸၢင်းပႃးၼႆႉၼႆႉ ပဵၼ်တႆး။ ၶႃႈၵေႃႈလႆႈႁၼ်ၸိူင်ႉၼၼ် ၶႃႈၵေႃႈလႆႈႁေႃးၸိူင်ႉၼၼ်မႃး။ မိူဝ်ႈလဵဝ်ၼႆႉ ပိူၼ်ႈဢဝ်သွၼ်ၼႂ်းႁူင်းႁဵၼ်းပိူၼ်ႈ ပိူၼ်ႈဢဝ်သွၼ်ၵူႈၵေႃႉ။ ၵွပ်ႈပိူဝ်ႈဝႃႈ မုၼ်ၸၢင်းပႃးၼႆႉၼႆႉ ပဵၼ်ၵူၼ်းဢၼ်ႁဵတ်းၽွၼ်းလီ ဢဝ်ၵႂၢမ်းသွၼ်ၽြႃးပဵၼ်ၸဝ်ႈ မႃးပိုၼ်ၽႄႈဝႆႉ ၼမ်ၼႅၼ်ႈလႄႈ ပိူၼ်ႈၵေႃႈဢဝ်သွၼ်ၵၼ်။ ဢသၢၵ်ႈၸဝ်ႈ 28 29 ၵူၺ်း ၵူၺ်းၵႃႈ မၼ်းၸဝ်ႈၵႂႃႇဢဝ် မၼ်းၸဝ်ႈၶတ်းၸႂ်ၵႂႃႇဢဝ် ၵႂၢမ်းသွၼ်ၽြႃးပဵၼ်ၸဝ်ႈ လႆႈမႃးလႄႈ မီးၵူၼ်း မိူဝ်ႈလဵဝ်ၼႆႉ ပိူၼ်ႈသွၼ်ၵၼ်။ တင်းဝၢၼ်ႈတင်းမိူင်း။ ၸိုဝ်ႈမုၼ်ၸၢင်းပႃးၼႆႉၵေႃႈ မုၼ်ၸၢင်းၼႆႉၼႃႇ မုၼ်ၸၢင်း ဢသၢၵ်ႈ 28 ယၢင်ႈ 29၊ ဢသၢၵ်ႈၶဝ်တႅမ်ႈဝႆႉဝႃႈ ၵမ်ႈၼမ်ၼႆႉ တႅမ်ႈဝႆႉ 29။ မုၼ်ၸၢင်း ၶေႇမႃႇၼၼ်ႇတ ၶေႇမႃႇၼၼ်ႇတ မုၼ်ၸၢင်းၶေႇမႃႇၼၼ်ႇတ တႅမ်ႈဝႆႉဝႃႈ မၼ်းၸဝ်ႈဝႃႈ ၸဝ်ႈၶုၼ်ႁွင် ၸဝ်ႈၶုၼ်ႁွင်ၼႆႉ ပဵၼ်မုၼ်ၸၢင်းၼုမ်ႇ ဢသၢၵ်ႈ 28 ဢသၢၵ်ႈ 29 လုၵ်ႉဢွၵ်ႇတီႈဝၢၼ်ႈၵိူတ်ႇမိူင်းၼွၼ်းမၼ်းၸဝ်ႈ ၶတ်းၸႂ် ပုၼ်ႈတႃႇတေႁူႉ လွတ်ႈမွၼ်းထမ်း ၵႂၢမ်းသွၼ်ၽြႃးပဵၼ်ၸဝ်ႈ လုၵ်ႉတီႈဝၢၼ်ႈၵိူတ်ႇမိူင်းၼွၼ်းမၼ်းၸဝ်ႈသေလႄႈ ပႆတၢင်းၵႂႃႇ ၼႃႇ ၶၢဝ်းတၢင်း 9 ပီၼႆဝႃႈ ၶၢဝ်းတၢင်း 9 ပီ ပႆၵႂႃႇၼႆႉၼႃႇ ၶၢဝ်းတၢင်း 9 ပီ တၢင်းၵႂႃႇတၢင်းမႃး မၢင်တီႈတႅမ်ႈဝႆႉဝႃႈ 14 ပီၵွၼ်ႇၼႃႇ တၢင်းၵႂႃႇတၢင်းမႃး မၢင်တီႈၼႃႇ မၢင်တီႈတႅမ်ႈဝႃႈ 14 ပီ တၢင်းၵႂႃႇတၢင်းမႃး မၢင်တီႈၵေႃႈတႅမ်ႈဝႆႉ 9 ပီ။ ဢၼ်ၼႆႉမီးၼႂ်းလိၵ်ႈဝႃႈ ၶုၼ်ႁွင်လႆႈလုၵ်ႉဢွၵ်ႇတီႈဝၢၼ်ႈၵိူတ်ႇမိူင်းၼွၼ်းမၼ်းၸဝ်ႈသေလႄႈ ပုၼ်ႈတႃႇတေၵႂႃႇဢဝ် လိၵ်ႈပိတၵၢတ်ႈသၢမ်ၵွင် မႃးပိၼ်ႇၽႃႇသႃႇ ပဵၼ်လိၵ်ႈၸဝ်ႈၵဝ်ႇသေ ႁႂ်ႈလႆႈသွၼ်ပၼ်ၵူၼ်းဝၢၼ်ႈၵူၼ်းမိူင်း ၼႂ်းဝၢၼ်ႈၼႂ်းမိူင်းၼၼ်ႉ မၼ်းၸဝ်ႈလႆႈၶတ်းၸႂ် ဢွၵ်ႇပႆၶၢဝ်းတၢင်း။ မိူဝ်ႈမၼ်းၸဝ်ႈတေဢွၵ်ႇၶၢဝ်းတၢင်းၼႆႉ မီးၵူၼ်းထဝ်ႈလၢတ်ႈမၼ်းဝႃႈ ပေႃးၸဝ်ႈ ပေႃးမုၼ်ၸၢင်းၵႂႃႇၼႆႉ သင်ဝႃႈ ဢမ်ႇလႆႈႁွတ်ႈမႃးၶိုၼ်းတီႈမိူင်းၵိူတ်ႇ တၢႆၸွမ်းတၢင်းၼႆၵေႃႈ ၸဝ်ႈတေယွမ်းႁႃႉ ၸဝ်ႈတေၽွမ်ႉႁႃႉ။ မုၼ်ၸၢင်းဝႃႈ ၽွမ်ႉဢိူဝ်ႈ ဢဝ်ၵုသူဝ်ႇပႃႇရမီႇဝႃႈ ၵႂႃႇႁေ ဢမ်ႇလႆႈမႃး တၢႆၸွမ်းတၢင်းၵေႃႈ ၸႂ်ၶႃႈၼႆႉ တေၵႂႃႇႁႂ်ႈႁွတ်ႈ၊ ဝိၺ်ႇၺၢၼ်ႇၶႃႈၼႆႉ တေၵႂႃႇပၢင်းမႃးႁႂ်ႈလႆႈ၊ သမ်ႉပေႃးဝႃႈ တူဝ်ၶႃႈတၢႆၵေႃႈ။ ၸဝ်ႈၶုၼ်ႁွင်ၼႆႉ ဝႃႈၸိူင်ႉၼၼ်။ တၢင်းၵႂႃႇယၢပ်ႇၼႃႇ ၵွပ်ႈပိူဝ်ႈ မၼ်းၸဝ်ႈၵႂႃႇၼႆႉ ၵမ်ႈၽွင်ႈၵေႃႈပႆ၊ မၢင်တီႈဢၼ်ၸၢင်ႈပႆၵေႃႈပႆ၊ မၢင်တီႈၼႆႉ ၶီႇမႃႉ မီးသွင်မဵဝ်းၵူၺ်း။ မၢင်တီႈၵေႃႈၶီႇမႃႉ မၢင်တီႈၵေႃႈပႆ။ လုၵ်ႉၵႂႃႇတီႈဝၢၼ်ႈၵိူတ်ႇမိူင်းၼွၼ်းၸဝ်ႈၵဝ်ႇၼႆႉ ၶၢဝ်းတၢင်း ၼႃႇ ႁဝ်းဝႃႈ 9 ပီၼႆလႄႈ ၼႃႇ မၢင်တီႈလႆႈတႅမ်ႈဝႆႉ 14 ပီၼႃႇ တႅမ်ႈဝႆႉသွင်တီႈ။ ဢၼ်လုင်းသြႃႇႁၼ်မႂ်ႇမႂ်ႇၼႆႉ တိုၵ်ႉႁၼ်ၼႆႉ 14 ပီၼႆႉ တင်းၵႂႃႇတင်းမႃး။ ၵူၺ်းၵႃႈ ဢၼ်ယၢမ်ႈဢၢၼ်ႇၵူႈပွၵ်ႈၼႆႉ 9 ပီၼႃႇ မၼ်းၸဝ်ႈယၢမ်ႈၵႂႃႇၼႆႉ မၼ်းပႆၶၢဝ်းတၢင်းၵႂႃႇ 9 ပီ တင်းၵႂႃႇတင်းမႃး 9 ပီ ၵႂႃႇပၢင်းဢဝ်ပိတၵၢတ်ႈသၢမ်ၵွင် မႃးပိၼ်ႇပဵၼ်လိၵ်ႈၸဝ်ႈၵဝ်ႇၼႆႉ။ ပေႃးပဵၼ်တႆးၵေႃႈ မႃးပိၼ်ႇပဵၼ်တႆးၼႃႇ။ ၵေႃႈၸင်ႇ ပေႃးပဵၼ် မိူဝ်ႈလဵဝ်ၼႆႉ ပဵၼ်ၵႂႃႇၼႂ်းမိူင်းၶႄႇၵေႃႈ ၶႄႇၵေႃႈ တင်းတႆးၼႆႉ ယူႇၸွမ်းၵၼ်မႃး တႄႇမိူဝ်ႈပူၼ်ႉမႃး ႁဵင်ႁဵင်ပီ 2000 ပီပုၼ်ႉၼႃႇ ဝႃႈတူၺ်းၼႂ်းသိုပ်ႇပိုၼ်းၼႆႉၼႃႇ။ ၸဝ်ႈၶုၼ်ႁွင် ၸဝ်ႈၶုၼ်ႁွင်ၼႆႉ မီးၸႂ်ၶၼ်ႇထီႇၼႃႇ မီးၸႂ်ၶၼ်ႇထီႇ လွင်ႈယိူၼ်ႉၵၼ်ႈ လွင်ႈယိူၼ်ႉၵၼ်ႈၸဝ်ႈၶႅမ်ႉၼႃႇ။ ၺႃးၽူၼ် ၺႃးလႅတ်ႇ ၺႃးၸိူင်ႉႁိုဝ်ၵေႃႈယဝ်ႉ မၼ်းၸဝ်ႈၶၼ်ႇထီႇယိူၼ်ႉၵၼ်ႈ မီးၶၼ်ႇထီႇ လွင်ႈယိူၼ်ႉၵၼ်ႈ။ ပေႃးၵႂၢမ်းမိူဝ်ႈလဵဝ်ၼႆႉ တေဝႃႈ တေလႆႈဝႃႈ မီးသိၼ် မီးသီႇလ မီးသမႃႇထိ မီးပိၺ်ႇၺႃႇ ၼႃႇ။ မၼ်းၸဝ်ႈၼႆႉ လွင်ႈၶၼ်ႇထီႇမၼ်းၸဝ်ႈၶႅမ်ႉၼႃႇ။ ႁေၵေႃႈ လုၵ်ႉဢွၵ်ႇတီႈဝၢၼ်ႈၵိူတ်ႇမိူင်းၼွၼ်း ႁေလႆႈပႆၵႂႃႇထိုင် မိူင်းၽြႃးပဵၼ်ၸဝ်ႈ တေႃႇထိုင်ပေႃးပွၵ်ႈမႃးၶိုၼ်း လႆႈမႃးလိၵ်ႈပိတၵၢတ်ႈသၢမ်ၵွင်။ ၵမ်းၼႆႉ ဢၼ်ၸွႆႈမၼ်းၸဝ်ႈသမ်ႉ ပဵၼ်လိင်းၼႃႇ။ လိင်းႁၼုမၢၼ်ႇ လိင်းႁၼုမၢၼ်ႇၼႆႉ မၼ်းၵျႃႉၼႃႇ။ သင်ဝႃႈ ၸဝ်ႈၶုၼ်ႁွင် ဢမ်ႇလႆႈဢထိထၢၼ်ႇဝႆႉ ပေႃးဝႃႈ ၸဝ်ႈၶုၼ်ႁွင်ၼႆႉ တေဢၢၼ်းႁႂ်ႈၵႂႃႇႁွတ်ႈႁေ မႃးႁွတ်ႈႁေၼႆတႄႉ လိင်းၼႆႉၼႃႇ မၼ်းဝိၼ်ဢဝ်တီႈ ဝၢၼ်ႈၵိူတ်ႇ ၸဝ်ႈၶုၼ်ႁွင်ႁေလႄႈ ၵႂႃႇႁွတ်ႈတီႈမိူင်းၽလႃးၼႆႉ မၼ်းဝိၼ်ၵႂႃႇဝိၼ်မႃးလႆႈၼႆဝႃႈ။ မၼ်းႁႅင်းၼႃႇ လိင်းႁၼုမၢၼ်ႇၼႆႉ ႁႂ်ႈၸဝ်ႈၶုၼ်ႁွင်ၶီႇၼႂ်းၵွင်းလင်ႁေ မၼ်းတေဝိၼ်ဢဝ်တီႈ ဝၢၼ်ႈၵိူတ်ႇၸဝ်ႈၶုၼ်ႁွင်ႁေ တေႃႇထိုင်တီႈၽလႃးၼၼ်ႉ တေႃႇထိုင်ပေႃးမႃးၶိုၼ်းၼႆႉ မၼ်းဝိၼ်လႆႈ။ ၶဝ်ႈၵေႃႈဢမ်ႇလူဝ်ႇၵိၼ် ၼမ်ႉၵေႃႈဢမ်ႇလူဝ်ႇၵိၼ် မၼ်းတေဝိၼ်ၵႂႃႇဝိၼ်မႃးလႆႈၼႃႇ လိင်းၼႆႉ ဝႃႈၸိူင်ႉၼၼ်။ ၵူၺ်းၵႃႈ ၸဝ်ႈၶုၼ်ႁွင်ဝႃႈ ႁဝ်းဢမ်ႇဝိၼ် ႁဝ်းဢမ်ႇၶီႇလိင်း ႁဝ်းလႆႈဢထိထၢၼ်ႇဝႆႉ ႁဝ်းတေႁဵတ်းတႃႇၼပႃႇရမီႇ ႁဝ်းတေပႆၵႂႃႇၵမ်းယၢင်ႈ ၵမ်းယၢင်ႈ မၢင်တီႈၵေႃႈ ႁဝ်းတေၶီႇမႃႉ မၢင်တီႈၵေႃႈ ႁဝ်းတေပႆလိၼ်ၵႂႃႇႁႂ်ႈၼႆ ႁဝ်းဢမ်ႇဝိၼ်ၼႃႇ။ မၼ်းၸဝ်ႈဝိၼ်လႆႈယူႇ မၼ်းၸဝ်ႈဢမ်ႇဝိၼ် သၢၼ်ႇလႆႈယူႇ မၼ်းၸဝ်ႈဢမ်ႇသၢၼ်ႇ။ လိင်းၼႆႉၵေႃႈ လိင်းႁၼုမၢၼ်ႇၼႆႉၵေႃႈ သၢၼ်ႇလႆႈဝိၼ်လႆႈၼႃႇ။ ၵူၺ်းၵႃႈ ၸဝ်ႈၶုၼ်ႁွင်ၵေႃႈ ဢမ်ႇၶီႇမၼ်း မၼ်းၵေႃႈလႄႈ လိင်းၼႆႉသမ်ႉ တႅၵ်ႈမိူၼ်ၸိူင်ႉႁိုဝ်ၼႆဝႃႈ လိင်းၼႆႉသမ်ႉပဵၼ် လိင်းႁၼုမၢၼ်ႇၼႆႉ ပိင်ႇၺႃႇမၼ်းၶႅမ်ႉၼႃႇ။ ပေႃးလွင်ႈပိင်ႇၺႃႇၼႆႉ ၽႂ်ဢမ်ႇတႅၵ်ႈမၼ်းလႆႈၼႃႇ။ ဢၼ်ဝႃႈပိင်ႇၺႃႇ ဢထႃႇရသ 18 ပိူင်ၼႆႉ ပိင်ႇၺႃႇလွင်ႈလၵ်းလွင်ႈလႅတ်းၼႆႉ မၼ်းၸဝ်ႈၼႆႉ ၵျႃႉလိူဝ်ပိူၼ်ႈဢႃႈ လိင်းၼႆႉၼႃႇ။ လိင်းၼႆႉ ပဵၼ်ပိင်ႇၺႃႇ ပုၼ်ႈတႃႇၸွႆႈ ၸဝ်ႈၶုၼ်ႁွင် သုတ်းသဵၼ်ႈတႃႈသၢႆတၢင်း ပိင်ႇၺႃႇၼႆႉ ယဝ်ႉတီႈလိင်းႁၼုမၢၼ်ႇဢႃႈ။ လိင်းၼႆႉ ပိင်ႇၺႃႇလႅတ်းၼႃႇ မၼ်းႁူႉၵူႈမဵဝ်း မၼ်းႁၼ်ၵူႈမဵဝ်း။ ၸၢတ်ႈၵွၼ်ႇဝၼ်းလင် ပဵၼ်သင်ၵေႃႈႁူႉ၊ ၸၢတ်ႈၼႃႈတေပဵၼ်သင်ၵေႃႈႁူႉ၊ သဵၼ်ႈတၢင်းတေမီးၽေးၵေႃႈႁူႉ၊ ပိူၼ်ႈၽၢမ်းတႃမႃး ပဵၼ်ၵူၼ်းပဵၼ်ၽီၵေႃႈႁူႉၵူႈမဵဝ်းဢႃႈ။ လိင်းၼႆႉၵျႃႉၼႃႇ ၼႃႇ။ လိင်းၼၼ်ႉပဵၼ်ပိင်ႇၺႃႇ ၼႃႇ။ လိင်းၼၼ်ႉပဵၼ်ၽၢႆႇပိင်ႇၺႃႇ သၢႆလႅင်းပိင်ႇၺႃႇ မႃးၸွႆႈၸဝ်ႈၶုၼ်ႁွင် ပုၼ်ႈတႃႇပႆတၢင်းႁွတ်ႈ ၵႂႃႇၵႂႃႇမႃးမႃး။ ၵမ်းၼႆႉသမ်ႉ ၽီၼမ်ႉ ၽီၼမ်ႉၼႆႉၵေႃႈ ၸွမ်းၸဝ်ႈၶုၼ်ႁွင်ၵႂႃႇ။ ၽီၼမ်ႉၼႆႉသမ်ႉ မိူၼ်ၸိူင်ႉႁိုဝ်ၼႆ ၽီၼမ်ႉၼႆႉသမ်ႉ မိူၼ်ၼင်ႇ သီႇလ သီႇလ သိၼ်ထမ်းၼႆဝႃႈ။ ၽီၼမ်ႉၼႆႉ ယူႇၼႂ်းသိၼ်ၼႂ်းထမ်း သမႃႇထိလီ သိၼ်ထမ်းမၼ်ႈၼႃႇ ၽီၼမ်ႉၼႆႉ ဢမ်ႇႁိူင်ႈဢမ်ႇၵိူင်း ဢမ်ႇသၼ်ႇဢမ်ႇဝႆ ၺႃးၸိူင်ႉႁိုဝ်ၵေႃႈယဝ်ႉ ယူႇၼႂ်းသိၼ်မၼ်ႈမၼ်ႈႁေလႄႈ ၸွမ်းၸဝ်ႈၶုၼ်ႁွင်ၵႂႃႇၼႃႇ။ ၼၼ်ႉၼႆႉ ဢၼ်ၸွႆႈၸဝ်ႈၶုၼ်ႁွင်ၼႆႉ လိင်းပဵၼ်ၽၢႆႇပိင်ႇၺႃႇ ၼမ်ႉ ၽီၼမ်ႉ ၽီၼမ်ႉၼႆႉပဵၼ် လွင်ႈသမႃႇထိမၼ်ႈ သိၼ်ထမ်းမၼ်ႈ သီႇလမၼ်ႈၵိုမ်းၼႃႇ သီႇလမၼ်ႈ သီႇလမၼ်ႈ။ မူၵေႃႈၸွမ်းမၼ်းၼႃႇ။ မူၼႆႉၵေႃႈ မိူၼ်ၸိူင်ႉဝႃႈ တင်ႈမၼ်ႈသမႃႇထိမိူၼ်ၵၼ်၊ မူၵေႃႈတင်ႈမၼ်ႈသမႃႇထိၼႃႇ ပုၼ်ႈတႃႇတေၸွမ်းၸဝ်ႈ ၸွႆႈၸဝ်ႈ ႁႂ်ႈၵႂႃႇမႃး ႁႂ်ႈႁွတ်ႈၶိုၼ်းၼၼ်ႉ တင်ႈမၼ်ႈသမႃႇထိၼႃႇ မူၼႆႉၵေႃႈၸွမ်း။ ၵမ်းၼႆႉသမ်ႉ မႃႉၶၢဝ်တူဝ်ၼိုင်ႈ မႃႉၶၢဝ် မႃႉၶၢဝ်ၼႆႉသမ်ႉ တႅၵ်ႈဝႃႈ မိူၼ်ၼင်ႇတၢင်းၶတ်းၸႂ်ဝႃႈ၊ တၢင်းၶတ်းၸႂ်ၼႆႉ ယဝ်ႉတီႈမႃႉၶၢဝ်ၼႆႉ။ မႃႉၼႆႉ ပဵၼ်မႃႉမိူင်းၽီ မႃႉမိူင်းၼိပ်ႉပၢၼ်ႇ သူင်ႇမႃးပၼ် မႃႉၶၢဝ်တူဝ်ၼႆႉ။ ဢမ်ႇလႆႈၵိၼ်ၵေႃႈ ဢမ်ႇတၢႆၶႃႈ ၵႂႃႇလႆႈၼႆႉ။ ဢၼ်ၼႆႉ မႃႉၼႆႉ ပဵၼ်တၢင်းၶတ်းၸႂ်ၼႃႇ၊ မီးဝီႇရိယ မီးတၢင်းၶတ်းၸႂ် ႁႄႉလႄႈ ၸွႆႈၸဝ်ႈၶုၼ်ႁွင် တေႃႇထိုင်ပေႃးၵႂႃႇ လႄႈၵေႃႈ မႃးႁွတ်ႈၶိုၼ်းၼႃႇ။ ဢၼ်ၼႆႉ တႅၵ်ႈဝႆႉ မီးႁႃႈမဵဝ်း။ ၼိုင်ႈ ၸဝ်ႈရႁၢၼ်း ၸဝ်ႈရႁၢၼ်းမျၢတ်ႈ ၸဝ်ႈၶုၼ်ႁွင် ၼႆႉပဵၼ် ၸဝ်ႈၶၼ်ႇထီႇၼႃႇ ယွင်ႈယိူၼ်ႉၵၼ်ႈ။ ဢၼ်ၸွႆႈၸဝ်ႈသမ်ႉ မီးသီႇ ထၢတ်ႈသီႇပႃး၊ ထၢတ်ႈသီႇပႃးသမ်ႉ လိင်း ပိင်ႇၺႃႇ ၽီၼမ်ႉ သီႇလ သိၼ်ထမ်း မူ မီးသမႃႇထိ တင်ႈမၼ်ႈ။ သီႇ မႃႉ မႃႉၶၢဝ်ၼႆႉ တၢင်းၶတ်းၸႂ် ဝီႇရိယ ၼႃႇ ၶတ်းၸႂ် ၶတ်းၸႂ်ၵေႃႈၶတ်းၸႂ် ဝီႇရိယၵေႃႈပႃး။ ဢၼ်ၼႆႉ ၸွမ်းၵႂႃႇလုၵ်ႉတီႈမိူင်းၵိူတ်ႇၼႆႉ ၵႂႃႇပႆတၢင်းႁွတ်ႈထိုင်မိူင်းၽြႃး ၵႂႃႇပၢင်းပိတၵၢတ်ႈသၢမ်ၵွင် မႃးပိၼ်ႇပဵၼ်လိၵ်ႈၸဝ်ႈၵဝ်ႇ သွၼ်ပၼ်ၵူၼ်းမိူင်းၸဝ်ႈၵဝ်ႇ ၼႃႇ လႆႈႁိူဝ်ႈႁိူင်းပိူင်းသႂ် လႆႈႁူႉလွၼ်ႉမွၼ်းထမ်းတြႃး တေႃႇထိုင်တေႃႈလဵဝ်ၶႃႈ။ ဢၼ်ပိူၼ်ႈသွၼ်ၵၼ် ဢၼ်ၼႆႉ ၵျေးၸူးၸဝ်ႈ မုၼ်ၸၢင်း ၶုၼ်ႁွင် ဢသၢၵ်ႈ 28 29 ၼႆႉ လႆႈၵႂႃႇပၢင်းလိၵ်ႈထမ်းတြႃးမႃးၼႆႉ ၼႃႇ ၼႂ်းလိၵ်ႈလူင်ၼႆႉ ဝႃႈပဵၼ်တႆးႁဝ်းၼႆႉၼေႃႈ။ ၵူၺ်းၵႃႈ ၼၼ်ႉ မိူၼ်ၵၼ်ၼႃႇ ၽြႃးၵူၵ်းၵႆႇၵေႃႈ တေႃႇထိုင်တေႃႈလဵဝ်ၼႆႉ ပိူၼ်ႈဢဝ်သွၼ်ၵၼ် ၼႂ်းႁူင်းႁဵၼ်းၼႆႉ ပိူၼ်ႈသွၼ်ၵၼ်ၵူႈၵေႃႉ။ ၶႃႈဝႃႈ ၶႃႈႁၼ်ႁႅဝ်ၵေႃႈ ၶႃႈဝႃႈ လိၵ်ႈတႆးႁဝ်းၵေႃႈ လူဝ်ႇဢဝ်မႃးသွၼ်ၼႂ်းႁူင်းႁဵၼ်းၼေႃႈ။ ပေႃးဝႃႈ ၵေႃႇမတီႇလိၵ်ႈတႆးႁဝ်း ဢၼ်ၽၢႆႇႁဵတ်းပပ်ႉႁဵၼ်းလိၵ်ႈတႆးႁဝ်းၼႃႇ ဢၼ်ႁႂ်ႈဢဝ်ႁဵၼ်းပႃးၼႃႇ ႁႂ်ႈလႆႈပႃးၼႂ်းၵၢၼ်သွၼ်ႁဵၼ်း ၼႂ်းၸၼ်ႉလိၵ်ႈႁဝ်း။ ပေႃးဝႃႈ ၼႂ်းမိူင်းၶႄႇၼႆႉ ပိူၼ်ႈဢဝ်သွၼ်ၼႂ်းႁူင်းႁဵၼ်းၵမ်းလဵဝ် သွၼ်ၵူႈၵေႃႉ။ တႆးႁဝ်းၵေႃႈ ဢၼ်ၼႆႉ ၸဝ်ႈၶုၼ်ႁွင်ၵေႃႈ ပဵၼ်တႆးၼႃႇ လူဝ်ႇလႆႈဢဝ်မႃးဝႆႉၼႂ်းပပ်ႉလိၵ်ႈႁဵၼ်းႁဝ်း။ ထုၵ်ႇလီသႂ်ႇၸၼ်ႉလႂ်ၵေႃႈလႆႈ ၸၼ်ႉ 1 ၸၼ်ႉ 2 ၸၼ်ႉ 4 ၸၼ်ႉ 5 ၸၼ်ႉ 6 ၸၼ်ႉလႂ်ၵေႃႈလႆႈ ယဝ်ႉၵမ်ၸႂ် ၽူႈယႂ်ႇၵူၼ်းလူင်ႁဝ်းၶဝ်ၵႂႃႇ။ ၵူၺ်းၵႃႈ ယွၼ်းႁႂ်ႈဢဝ်သႂ်ႇပႃး သိုၵ်းပိုၼ်းၸဝ်ႈၶုၼ်ႁွင် လႆႈၵႂႃႇပၢင်းဢဝ်လိၵ်ႈပိတၵၢတ်ႈသၢမ်ၵွင်မႃး ပိၼ်ႇသွၼ်ပၼ်ၵူၼ်းဝၢၼ်ႈၵူၼ်းမိူင်းၼၼ်ႉၼေႃႈ။ ဢၼ်ၼႆႉပဵၼ်ပိုၼ်းဢလွင်းၶုၼ်ႁွင်။ ၵူၺ်းၵႃႈ ပေႃးမႃးတူၺ်းႁဝ်း ပေႃးမႃးတူၺ်း ဢၼ်ႁဝ်းၶႃႈသွၼ်တူဝ်လဵဝ်တႄႉ ႁဝ်းၶႃႈယိၼ်း ၸဝ်ႈသြႃႇႁဝ်းဝႃႈ ၸဝ်ႈသြႃႇလူင်ႁဝ်း ၶႆႈၼႄႁဝ်း မိူဝ်ႈပဵၼ်ၸဝ်ႈသၢင်ႇၼႆႉဝႃႈ ၸဝ်ႈတူၼ်ၶူးလူင် ပိၺ်ႇၺႃႇၽေႃးၵ ၸဝ်ႈသြႃႇယုမ်ႇပွင်ႇမိူင်းသူႈၼႆႉ ၵေႃႈႁဵၼ်းပိၺ်ႇၺႃႇ ႁဵၼ်းလိၵ်ႈႁဵၼ်းထမ်းၼႃႇ ယၢမ်ႈမႃးႁဵၼ်းထိုင်မိူင်းၵဵင်းမႆႇ ယဝ်ႉၵေႃႈမိူဝ်းႁဵၼ်းထိုင်မိူင်းမၢၼ်ႈ ယဝ်ႉၵေႃႈလႆႈႁဵၼ်းၵႂႃႇတီႈမိူင်းသီရိလင်ႇၵႃႇ ႁွတ်ႈတင်းမိူင်းသီႇႁူဝ်ႇႁေ ဢၼ်ၼႆႉၵေႃႈလႆႈမႃးပိတၵၢတ်ႈသၢမ်ၵွင် မႃးပိၼ်ႇပဵၼ်တႆးမိူၼ်ၵၼ်။ ယိၼ်းၸဝ်ႈသြႃႇႁဝ်းလၢတ်ႈဝႃႈ မိူဝ်ႈၸဝ်ႈႁွတ်ႈထိုင်မိူင်းသီႇႁူဝ်ႇႁေလႄႈ တေပွၵ်ႈမႃးၶိုၼ်းၼၼ်ႉ ၵူၼ်းမိူင်းသီႇႁူဝ်ႇဝႃႈ ၸဝ်ႈႁဝ်းၶႃႈ မုၼ်ၸၢင်းၶႂ်ႈလႆႈသင်မိူဝ်းတီႈမိူင်းၸဝ်ႈႁဝ်းလႃႇ။ ပိူၼ်ႈၵေႃႈဢဝ်ငိုၼ်းဢဝ်ၶမ်းၼႆႉ ငိုၼ်းငိုၼ်းၶမ်းၶမ်းၼႆႉ တင်းၸၢင်ႉႁႂ်ႈတူဝ်ပိူၼ်ႈမႃးပၼ်မၼ်းဝႃႈ မႃးပၼ်ၸဝ်ႈသြႃႇပိၺ်ႇၺႃႇၽေႃးၵမိူင်းသူႈၼႆႉ။ ၵူၺ်းၵႃႈ မိူၼ်ၸဝ်ႈသြႃႇပိၺ်ႇၺႃႇၽေႃးၵမိူင်းသူႈဝႃႈ ဢမ်ႇဢဝ် ၸၢင်ႉၵေႃႈဢမ်ႇဢဝ် ငိုၼ်းၵေႃႈဢမ်ႇဢဝ် ၶမ်းၵေႃႈဢမ်ႇဢဝ် ဢမ်ႇဢဝ် မိူင်းႁဝ်းမီးယူႇ ၸၢင်ႉၵေႃႈႁဝ်းမီး ငိုၼ်းၵေႃႈႁဝ်းမီး ၶမ်းၵေႃႈႁဝ်းမီး ဢမ်ႇၶႂ်ႈလႆႈ ဢမ်ႇဢဝ် ႁဝ်းတေဢဝ်လိၵ်ႈပိတၵၢတ်ႈသၢမ်ၵွင်ၼႆႉမိူဝ်း ဝႃႈၸိူင်ႉၼၼ်။ ဢၼ်ၼႆႉၵေႃႈ မိူၼ်ၸဝ်ႈသြႃႇႁဝ်းၶႆႈၼႄၶႃႈၼႃႇ ႁဝ်းတေဢမ်ႇတၼ်းၶိုတ်း မိူဝ်ႈပၢၼ်ၼၼ်ႉတႄႉၼႃႇ ပၢၼ်ၸဝ်ႈသြႃႇမိူင်းသူႈတႄႉ ဢမ်ႇတၼ်းၶိုတ်း ပေႃးပၢၼ်ပေႃႈႁဝ်းၶဝ်ပုၼ်ႉတႄႉၶိုတ်း။ ၸဝ်ႈသြႃႇႁဝ်းၶႆႈၼႄဝႃႈ ၸဝ်ႈသြႃႇပိၺ်ႇၺႃႇၽေႃးၵမိူင်းသူႈၼႆႉၵေႃႈ လႆႈဢဝ်ပိတၵၢတ်ႈသၢမ်ၵွင်မႃး ယဝ်ႉၵေႃႈမႃးပိၼ်ႇပိတၵၢတ်ႈသၢမ်ၵွင်ၼႆႉ ယဝ်ႉၵေႃႈမႃးပိၼ်ႇတီႈမိူင်းၵုတ်ႈဢွၼ်တၢင်းၶႃႈ မႃးပိၼ်ႇပဵၼ်တႆးၶႃႈၼႃႇ ပိၼ်ႇတီႈမိူင်းၵုတ်ႈ မိူင်းၵုတ်ႈတိုၼ်းဢွၵ်ႇသႅင်ၶဵဝ်ၶႃႈ ပွၵ်ႈၵၼ် မိူဝ်ႈၵူႈပွၵ်ႈၼႆႉဝႃႈ ၵေႃႈမႃးပိၼ်ႇတီႈမိူင်းၵုတ်ႈၼႆႉ ၸဝ်ႈတပႄးၸဝ်ႈသြႃႇၼႆႉ ၼမ်ၼႃႇဝႃႈ ရႁၢၼ်းၼႆႉ မီးပဵၼ် 2000 ၵူၼ်းမိူင်းၵုတ်ႈၶဝ်သမ်ႉ လဵင်ႉဢမ်ႇလႆႈၼႃႇ လဵင်ႉဢမ်ႇလႆႈ ဢၼ်ရႁၢၼ်းၼႆႉ ၼမ်ၼႃႇလႃႈ။ ယဝ်ႉၵေႃႈ ၸဝ်ႈသြႃႇလူင် ၸင်ႇၶိုၼ်းမႃးမိူင်းသူႈၼႃႇ ၶိုၼ်းမႃးမိူင်းသူႈႁေၵေႃႈ မႃးလၢတ်ႈတီႈၸဝ်ႈၾႃႉလူင်မိူင်းသူႈဝႃႈ တႃႇတေပိၼ်ႇပိတၵၢတ်ႈပဵၼ်တႆးၼႆႉ တီႈမိူင်းသူႈၼႆႉ တၵႃႇၶဝ် ဢမ်ႇပဵင်းပေႃး လွင်ႈပဵတ်ႉၸေးလေးပႃး ဝႃႈၸိူင်ႉၼႆဝႃႈ။ ၵမ်းၼႆႉ ၸဝ်ႈၾႃႉလူင်မိူင်းသူႈ ၸင်ႇလၢတ်ႈဝႃႈ ၸဝ်ႈၶဝ်မိူင်းသူႈ ၸဝ်ႈၶဝ်တီႈမိူင်းၵုတ်ႈၼၼ်ႉ ပေႃးဢမ်ႇပဵင်းပေႃး ပဵတ်ႉၸေးလေးပႃးၵေႃႈ မႃးယူႇတီႈၼႆႈၶႃႈလႄႈ တီႈၼႆႈၼႆႉ ၶဝ်ႈၼမ်ၼႃႇ ၶဝ်ႈသၢၼ်ၼႆႉၼမ်ၼႃႇ ပဵတ်ႉၸေးလေးပႃး တဵမ်ထူၼ်ႈၼႃႇ။ ယဝ်ႉၵေႃႈ ၸဝ်ႈၾႃႉမိူင်းသူႈ ၸင်ႇတႅမ်ႈလိၵ်ႈမိူဝ်းၸူး ၸဝ်ႈၼုမ်ႇလၢႆးၶႃႈ ၸဝ်ႈၾႃႉလၢႆးၶႃႈ ၸဝ်ႈၾႃႉလၢႆးၶႃႈ တင်းၸဝ်ႈၾႃႉမိူင်းသူႈၵေႃႈ တိုင်ပၢင်ၵၼ်ဝႃႈ ႁဝ်းတေဝႆႉတီႈလႂ် ႁႂ်ႈသင်ႇထုၵ်ႇ လႄႈ မႅၼ်ႈၵၢင်မိူင်း ၵႂႃႇတၢင်းလႂ်ၵေႃႈ ႁႂ်ႈၵႂႃႇငၢႆႈမႃးငၢႆႈ ၶဝ်ႈၼမ်ႉတၢင်းၵိၼ် ၶဝ်ႈသၢၼ်ၵေႃႈ ႁႂ်ႈသူင်ႇငၢႆႈၼႃႇ။ ၵမ်းၼႆႉ မိူဝ်ႈၼၼ်ႉၼႆႉ ပၢင်လူင်ၼႆႉ ပႆႇမီးၶႃႈၼႃႇ၊ ပၢင်လူင်ၼႆႉ ပႆႇမီးၶႃႈ မိူင်းပၢင်လူင်။ ပေႃႈထဝ်ႈလၢတ်ႈဝႃႈ ပိူၼ်ႈႁွင်ႉၵုင်းၵုတ်ႈၼႃႇ ပိူၼ်ႈႁွင်ႉၵုင်းၵုတ်ႈ။ မၼ်းပဵၼ်ပၢင် ၵႃႈပၢင်ၵုင်းၵုတ်ႈ ပဵၼ်ၵုင်းႁဵဝ်ႈ ပဵၼ်တူၼ်ႈၵုတ်ႈ။ တူၼ်ႈၵုတ်ႈၼႆႉ ပဵင်းႁူဝ်ၶဝ်ႇၼႆႉၵူၺ်း မၼ်းပၢင်သုတ်းသၢႆႁူသၢႆတႃ မၼ်းမီးႁိူၼ်းၵူၼ်းႁေၵေႃႈ။ ၸဝ်ႈၽႃႉမိူင်းသူဝႃႈ ပေႃးၼၼ်ၵေႃႈ ႁႂ်ႈၸဝ်ႈသြႃႇလူင်ၵႂႃႇႁဵတ်းမၢၼ်ႇတၢပ်ႈ ဢၼ်ပိူၼ်ႈဢဝ်ၶႃးၼႆႉမုင်း ႁဵတ်းသုမ်ႇယၢဝ်းယၢဝ်းၼၼ်ႉ ႁဵတ်းတီႈၵုင်းၵုတ်ႈလႆႈ ပေႃးၼၼ်ၵေႃႈၼႆဝႃႈ ႁဵတ်းတီႈၵုင်းၵုတ်ႈၼႆဝႃႈ။ ပိူၼ်ႈၵေႃႈႁဵတ်းတီႈၵုင်းၵုတ်ႈ ႁဵတ်းသုမ်ႇမၢၼ်ႇတၢပ်ႈ ႁဵတ်းသုမ်ႇၶႃးႁေ လူႇၸဝ်ႈၶဝ် ၸဝ်ႈတင်းၸဝ်ႈရႁၢၼ်းတင်းၼမ်ၵေႃႈ ၽွမ်ႉၵၼ်ယူႇတီႈၵုင်းၵုတ်ႈ ၵုင်းၵုတ်ႈ ၵွင်းၵုင်းၵုတ်ႈၼၼ်ႉၵႃႈ။ ႁေၵေႃႈ ပိၼ်ႇၽႃႇသႃႇတီႈၼၼ်ႈ ႁဵတ်းပဵၼ်လိၵ်ႈတႆးၵႃႈၼၼ်ႉ တင်းပႃႇလိ တင်းႁႂ်ႈပဵၼ်မႃးလိၵ်ႈတႆး။ ပေႃးႁိုင်မႃး ၸင်ႇၵွႆႈပဵၼ်မႃး ၵုင်းၵုတ်ႈၼၼ်ႉၼႃႇ ယဵၼ်းပဵၼ်ဝဵင်းပၢင်လူင်မႃး ပဵၼ်ၵူၼ်းဝၢၼ်ႈၵူၼ်းၼႃးၵေႃႈ မႃးယူႇ ၼမ်မႃး ၼမ်မႃး ၸင်ႇၵွႆႈပဵၼ်မႃး ဝဵင်းပၢင်လူင်။ မိူဝ်ႈၸႃႇတိတႄႉတႄႉ ပိူၼ်ႈႁွင်ႉၵုင်းၵုတ်ႈ ဝၢၼ်ႈၵွင်းၵုင်းၵုတ်ႈ ပဵၼ်မႃးဝဵင်းပၢင်လူင်ၼႆဝႃႈ ပိူၼ်ႈမႃးပိၼ်ႇၽႃႇသႃႇ ဢွင်ႇတီႈပၢင်လူင်ၶႃႈ။ ဢၼ်ၼႆႉၵေႃႈ ယိၼ်းၸဝ်ႈသြႃႇၶႆႈၼႄၶႃႈၼေႃႈ။ မိူဝ်ႈလဵဝ်တႄႉ ပိူၼ်ႈႁွင်ႉဝႃႈ ဝဵင်းပၢင်လူင်။ ဝဵင်းပၢင်လူင်ၼႆႉ မီးသီႇပွၵ်ႉ မီးသီႇပွၵ်ႉ မီးပွၵ်ႉၼိုင်ႈၼႃႇ ပွၵ်ႉသွင် ပွၵ်ႉသၢမ် ပွၵ်ႉသီႇ။ မီးသီႇပွၵ်ႉ။ ပၢင်လူင်ၼႆႉ ပဵၼ်မိူင်းထွတ်ႈမိူင်းမျၢတ်ႈၶႃႈ။ ပေႃးထိုင်ဝၼ်းသိၼ်ဝၼ်းထမ်းၼႆႉ ၵူၼ်းၼႆႉ လွင်းသွမ်းၵူႈဝၼ်းၶႃႈ။ ၸဝ်ႈသင်ႇၶႃႇရႁၢၼ်းၶဝ် ၸဝ်ႈလူင်းတုင်းသွမ်း ပိူၼ်ႈလွင်းၶဝ်ႈသၢၼ်ၶႃႈၼႃႇ၊ ပိူၼ်ႈဢဝ်ၶဝ်ႈသၢၼ်ၼႆႉလွင်း ဢူဝ်း လႆႈၼမ်ၼႃႇ၊ ပိူၼ်ႈလွင်းၶဝ်ႈသၢၼ်။ ဢၼ်လွင်းၶဝ်ႈသုၵ်းၼႆႉ လွင်းၵူႈဝၼ်းဢႃႉ၊ ပိူၼ်ႈတုင်းသွမ်းၵူႈဝၼ်း။ မိူဝ်ႈႁဝ်းၶႃႈပဵၼ်ၸဝ်ႈသၢင်ႇဢွၼ်ႇၵေႃႈ တုင်းၵူႈဝၼ်း ၶဝ်ႈၵေႃႈလႆႈၵူႈဝၼ်း။ ဢၼ်တုင်းၶဝ်ႈသုၵ်းတႄႉ တုင်းၵူႈဝၼ်းဢႃႉ။ တႄႇဝႃႈ ပေႃးထိုင်ဝၼ်းသိၼ် ဝၼ်းပႅတ်ႇၶမ်ႈ လိူၼ်လပ်းလိူၼ်မူၼ်းၼႆႉ လွင်းၶဝ်ႈသၢၼ်ၼၼ်ႉတႄႉ ပိူၼ်ႈႁၢမ်ႈ လွင်းထႅင်ႈ ၶဝ်ႈသၢၼ်ထႅင်ႈ။ ႁဝ်းၶႃႈၼႆႉ ယႂ်ႇၵႃႈၼၼ်ႉ ၵိူတ်ႇတီႈၼၼ်ႈ ယႂ်ႇတီႈၼၼ်ႈ ၶႃႈၼႃႇၼေႃႈ။ ၶႂ်ႈမႃးဢုပ်ႇၼႄတႄႉဝႃႈ ၸဝ်ႈၶုၼ်ႁွင်ၼႆႉ ႁဝ်းလူဝ်ႇပႃးၼိူဝ်ပပ်ႉႁဵၼ်းလိၵ်ႈတႆးႁဝ်းၼႃႇ။ ၸဝ်ႈၶုၼ်ႁွင်ၼႆႉ မၼ်းၸဝ်ႈလႆႈႁဵတ်း ၵၢၼ်လီၵုသူဝ်ႇဝႆႉၼမ်ၼၼ်ႉ မၼ်းၸဝ်ႈၵေႃႈ ႁႂ်ႈပဵၼ်တႆး ႁႂ်ႈမႃးၸွႆႈတႆးႁဝ်း ၵုသူဝ်ႇၵၢမ်ႇပႃႇရမီႇ မၼ်းတေလႆႈမႃးၸွႆႈတႆးႁဝ်း ယွၼ်းႁႂ်ႈပီႈၼွင်ႉမိူင်းတႆးႁဝ်း ၵူၼ်းမိူင်းတႆးႁဝ်း ၵူႈၸၢဝ်းၶိူဝ်း ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈမီးတၢင်းၵတ်းယဵၼ် လႄႈ မီးတၢင်းၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး မိူၼ်ၼင်ႇမိူင်းၶႄႇၼႃႇ။ ၸဝ်ႈၶုၼ်ႁွင်ၼႆႉ တေႃႈလဵဝ်ၼႆႉ ဝၢၼ်ႈၸဝ်ႈၵိူတ်ႇၼၼ်ႉ မီးၼႂ်းမိူင်းၶႄႇၼႃႇ။ မိူင်းၶႄႇၵေႃႈ ၶိုၼ်ႈယႂ်ႇမႂ်ႇသုင်ၶႃႈ။ မိူင်းၶႄႇၵေႃႈ ပိူၼ်ႈပဵၼ်မိူင်းမၢၵ်ႈမီး ပဵၼ်မိူင်းၶိုၼ်ႈယႂ်ႇမႂ်ႇသုင် ပဵၼ်မိူင်းမႁႃႇဢမ်းၼၢတ်ႈ လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈမၢၵ်ႈမီးၵေႃႈၶႅမ်ႉ ၵူၼ်းမိူင်းၵေႃႈၼမ်။ မိူင်းထႆးၼႆႉ ႁဝ်းၶႃႈမႃးယူႇမိူင်းထႆးၼႆႉ သမ်ႉပဵၼ်မိူင်း မီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း လႄႈ ပဵၼ်မိူင်းၵတ်းမိူင်းယဵၼ် ပဵၼ်မိူင်းမၢၵ်ႈမီး ပၢႆးမၢၵ်ႈမီးၶႅမ်ႉ ယဝ်ႉၵေႃႈ ပဵၼ်မိူင်းတီႇမူဝ်ႇၶရေႇသီႇ ဢၼ် တိတ်းၸပ်းမိူင်းတႆးႁဝ်း လႄႈ ပေႃးၵူၼ်းပီႈၼွင်ႉတႆးႁဝ်း လႆႈမႃးယူႇၼႂ်းမိူင်းထႆးၵေႃႈ လႆႈဝႃႈ လႆႈယူႇၵတ်းၵတ်းယဵၼ်ယဵၼ်ၶႃႈၼႃႇ။ ၵႂႃႇတၢင်းလႂ်ၵေႃႈ ၵတ်းၸႂ် ယူႇတီႈလႂ်ၵေႃႈ ၵတ်းၸႂ် မၼ်းဢမ်ႇလႆႈၵူဝ်လွင်ႈၽေး ဢၼ်ၽေးၼိၵ်ႈၸၢၵ်ႈၵၼ်ၼႆႉ မၼ်းဢမ်ႇမီးၶႃႈၼႃႇၼေႃႈ။ မၼ်းဢမ်ႇမီးၶႃႈ။ မၼ်းၸွႆႈ ႁႃၵိၼ်လဵင်ႉတွင်ႉ ႁင်းၽႂ်ႁင်းမၼ်း ယူႇၸွမ်းပၵ်းပိူင် ယူႇၸွမ်းမၢႆမီႈပၵ်းပိူင် ယူႇၸွမ်းပၵ်းပိူင် ယူႇၸွမ်းသိၼ်ၸွမ်းထမ်း ယူႇၸွမ်းပၵ်းပိူင်ဝၢၼ်ႈမိူင်းပိူၼ်ႈလီလီ ဢုပတေႇပၵ်းပိူင်ပိူၼ်ႈ တမ်းဝၢင်းဝႆႉၸိူင်ႉႁိုဝ် ႁဝ်းၵေႃႈယူႇၸွမ်းႁႂ်ႈမႅၼ်ႈ ယႃႇပေႁဵတ်းၽိတ်း။ ပေႃးမဵဝ်းလႂ်တေၽိတ်း ႁဝ်းၵေႃႈယႃႇပေႁဵတ်း ယႃႇပေလၢတ်ႈ ယႃႇပေႁဵတ်း။ ပေႃးဝႃႈယူႇလီလီ ယူႇၸွမ်းသိၼ်ၸွမ်းထမ်း ယူႇၸွမ်းပၵ်းပိူင်ဝၢၼ်ႈမိူင်းလီလီလႄႈ လႆႈဝႃႈ ဢသၢၵ်ႈ ဢသၢၵ်ႈလွတ်ႈလႅဝ်း ဢသၢၵ်ႈၶျၢမ်းသႃႇ ဢမ်ႇလႆႈမီးၽေး ဢမ်ႇလႆႈၵူဝ်ၼႃႇ။ မိူၼ်ၸိူင်ႉပိူၼ်ႈဝႃႈၼၼ်ႉၼႃႇ ၽုၺ်ႇၽၵ်းတူႁႂ်ႈၼွၼ်းၵေႃႈလႆႈႁႃႉၼႆ လႆႈ ၽုၺ်ႇၽၵ်းတူႁႂ်ႈၼွၼ်းၵေႃႈလႆႈ ဢမ်ႇမီးၽေးသင်။ ၶႂ်ႈၼွၼ်းၵေႃႈလႆႈ ၵေႃႈၼွၼ်းၼႃႇ ၵႂႃႇၼွၼ်းၼႂ်းသူၼ်ၵေႃႈ ပေႃးၵႂႃႇႁဵတ်းသူၼ်ၵေႃႈ ၽၵ်းတူဢမ်ႇမီးၽၢႆႇၶႃႈ တီႈသူၼ်ႁဝ်းၶႃႈၵႂႃႇႁဵတ်း ၼွၼ်းၵေႃႈၼွၼ်းႁဵတ်းၼႃႇ ႁၢႆႁၢင်ႈႁႂ်ႈမဵဝ်း ၸဵမ်မေႃႈၶဝ်ႈဝၢၼ်ႇၶဝ်ႈ ၸဵမ်ၸေႃႉ ၼမ်ႉမီႇၼမ်ႉမၼ်း တၢင်းၵိၼ်တၢင်းယမ်ႉၵေႃႈ ပေႃးမႃးၵေႃႈ တမ်းဝႆႉႁဵတ်းၼၼ်ၼႃႇ မၼ်းတိုၼ်းဢမ်ႇႁၢႆၶႃႈၼႃႇ။ သဵမ်ၵေႃႈဢမ်ႇႁၢႆ ၼမ်ႉမီႇၼမ်ႉမၼ်း ၵိူဝ် တၢင်းၵိၼ်တၢင်းယမ်ႉၵေႃႈဢမ်ႇႁၢႆ တမ်းဝႆႉမီးၵႃႈႁိုဝ်ၵေႃႈမီးၵႃႈၼၼ်ႉၼႃႇ။ မၼ်းပဵၼ်မိူင်းလီ ႁဵတ်းသူၼ်ၵေႃႈ ၵႂႃႇႁဵတ်းသူၼ်ၵေႃႈ ပေႃးၶိင်ႇၼွၼ်းၵေႃႈ ၼွၼ်းၼိူဝ်သုမ်ႉၼိူဝ်ထဵင်ႁဵတ်းၼၼ်ၼႃႇ ဢမ်ႇမီးဢၼ်ၵၢင်ႁႂ်ႈၽၢႆႇၶဝ်ၼႃႇ။ လႆႈဝႃႈပဵၼ်မိူင်းထႆးၵေႃႈ ၶႅမ်ႉၵႄႈ လီၵႄႈ လွတ်ႈလႅဝ်းလီၵႄႈ လႄႈၵေႃႈ လွတ်ႈၽေးလီၵႄႈၶႃႈၼႃႇ။ ႁဝ်းၶႃႈၵႂႃႇႁဵတ်းသူၼ် မၼ်းမီးၽၵ်းတူၶဝ် ပေႃးမႃးၼႆၵေႃႈ ၶွၵ်ႉၽႃႈဝႆႉလီလီႁေၼႃႇ ဢဝ် မၼ်းမီးဢၼ်ယၢင်ႇၶႃႈၼႃႇ မီးႁၢင်ႈ မၼ်းမီးဢၼ်ယၢင်ႇၶႃႈ။ ပေႃးပဵၼ်ၶဝ်ႈသၢၼ်ၼႆၵေႃႈ သႂ်ႇပုင်းဝႆႉလီလီ ၵူဝ်ၼူမႃးၵိၼ်ၼၼ်ႉၵႄႈၼႃႇ ၵူဝ်ၼူမႃးၵိၼ်ၵႄႈ။ ပေႃးပဵၼ်ၼမ်ႉမၼ်းၵေႃႈ သႂ်ႇဝႆႉလီလီ ၵူဝ်ၼူမႃးယႃႉ။ ပဵၼ်တၢင်းၵိၼ်တၢင်းယမ်ႉ ဢၼ်လူဝ်ႇႁႄႉၼႆႉ ႁႄႉၼူၼၼ်ႉၼႃႇ ယႃႇႁႂ်ႈၼူယႃႉၵႄႈၼႃႇ။ ပေႃးၼူဢမ်ႇယႃႉၵေႃႈ ဝႆႉလႄႈ ၵူၼ်းလႂ်မၼ်းလၵ်ႉၶႃႈ လၵ်ႉႁင်းၶႃႈ ၶဝ်ဢမ်ႇဢဝ်။ မၼ်းပဵၼ်မိူင်းဢၼ်မီးၸဝ်ႈမူၺ်ႇယွတ်ႈၶုၼ်ႁေႃၶမ်း ပဵၼ်မိူင်းဢၼ်မီးသိၼ်မီးထမ်း ၸႂ်မဵတ်ႉတႃႇတြႃးၶႅမ်ႉၼႃႇၼႃႇ။ ပဵၼ်ၵူၼ်းမီးပိင်ႇၺႃႇၼမ် ၵူၼ်းမီးတၢင်းႁူႉၼမ် ၵူၼ်းမီးၸႂ်ထမ်းတြႃးၼႆႉ ၼမ်ၼႃႇၶႃႈၼႃႇ။ ၸႂ်မိုၵ်းၸႂ်လိူင်ႇတႄႉ မၼ်းမီးယူႇ တႄႉႁဝ်းဢမ်ႇႁူပ်ႉဢမ်ႇၺႃးမဵဝ်းၼၼ်ႉတႄႉၼႃႇ။ ႁဝ်းၵေႃႈဢမ်ႇႁူပ်ႉ ႁဝ်းၵေႃႈဢမ်ႇၺႃးလႄႈ တႄႉဝႃႈမီးၵေႃႈ ဢမ်ႇႁတ်းဝႃႈၵေႃႈ မီးယူႇၼႆၵေႃႈ ႁဝ်းၵေႃႈဢမ်ႇႁတ်းဝႃႈၼႃႇ။ ၵေႃႈဢၼ်ႁဝ်းၶႃႈတႄႉ ပဵၼ်ၵူၼ်းလီၼႃႇ ယူႇၵႃႈလႂ်ၵေႃႈဝႆႈၽြႃး ၵႂႃႇႁဵတ်းသူၼ်ၵေႃႈ ဢမ်ႇမီးၽေးသင်ၼႃႇ။ ပေႃးဢမ်ႇၵႂႃႇႁဵတ်းသူၼ်ၵေႃႈ မႃးယူႇႁိူၼ်း မႃးယူႇႁိူၼ်းၼႆႉ ယူႇၼႂ်းဝဵင်းၼႃႇ။ ပေႃးႁဵတ်းသူၼ် ႁႂ်ႈမၼ်းၵႂႃႇႁဵတ်းဝၢၼ်ႈၼွၵ်ႈ။ မိူဝ်ႈၼႆႉ ဢုပ်ႇလွင်ႈၸဝ်ႈၶုၼ်ႁွင် ပၼ်ပေႃႈမႄႈပီႈၼွင်ႉႁဝ်းၶဝ်တူၺ်း ႁႂ်ႈၵေႃႇမတီႇ ႁဵတ်းပပ်ႉလိၵ်ႈတႆးႁဝ်း ဢဝ်သႂ်ႇၼႂ်းပပ်ႉႁူင်းႁဵၼ်းႁဝ်းၼႆႉ ႁဝ်းယွၼ်းၸိူင်ႉၼၼ်ၼႃႇ ယူႇတီႈၼႆႈယွၼ်းၶႃႈၼေႃႈ။ ၵမ်းၼႆႉ ႁဝ်းတေတူၺ်းမၢႆၽူင်းၶႃႈ။ ပေႃးၵေႃႉလႂ်ၶႂ်ႈထၢမ် မၢႆၽူင်းလီႁႃႉဢမ်ႇလီၼႆၵေႃႈ ထၢမ်မႃးၶႃႈ။ ၵမ်းၼႃႈ ၶႃႈတေဢဝ်ယွၼ်းဢၶႂၢင်ႉၵမ်း။ သုတ်ႈမၢႆ 2 ပိုၼ်းၵႅပ်ႈပလိၵ်ႈလူင် ရတၼသုတ်ႈလႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် ရတၼသုတ်ႈၼၼ်ႉ မိူဝ်ႈယၢမ်းၽြႃးပဵၼ်ၸဝ်ႈႁဝ်း ယူႇသဝ်းၼႂ်းမိူင်းရႃႇၸၵျူဝ်ႇ ၵျွင်းဝေႇလုဝုၼ်ႇၼၼ်ႉ ၼႂ်းမိူင်းလူင်ဝေႇသႃႇလီႇၼၼ်ႉ ၶၢဝ်းၽူၼ်ၵေႃႈ ၵွပ်ႈပိူဝ်ႈၽူၼ်ဢမ်ႇတူၵ်းဢမ်ႇမႃးလႄႈ ၵူၼ်းမိူင်းၶူင်းၵၢင်ၶဝ် လႆႈဢိုပ်းယၢၵ်ႈ ၵပ်းတၢင်းပဵၼ် ထူပ်းၺႃးၽေးၶဵၼ် ၵူႈပိူင်ပိူင်သေ လႆႈတုၵ်ႉၶၶၢၼ်ၸႂ် လႆႈလူႉယႂ်ႇတၢႆၼမ်တႄႉတႄႉ ဝႃႈၼႆယဝ်ႉ။ မိူဝ်ႈယၢမ်းၼင်ႇၼၼ်ၼၼ်ႉ ၶုၼ်လိတ်ႉသဝီႇၶဝ် ၸင်ႇၸႂ်ႉၸဝ်ႈၸၢႆးမႁႃႇလိလႄႈ တင်းလုၵ်ႈၸၢႆးပုင်ႇၼႃး ပလေႃးႁိတ်ႈ ဢွၼ်ႁူဝ်လုမ်းလၢမ်းလုၵ်ႈၼွင်ႉတင်းၼမ်သေ မိူဝ်းပၢင်းၽြႃးပဵၼ်ၸဝ်ႈယဝ်ႉ။ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇဢွၼ်ဢဝ်သင်ႇၶႃႇ ရႁၢၼ်း 500 ၸဝ်ႈသေ ယုၵ်ႉတူဝ်ယေႃးၶိင်းႁွတ်ႈမႃး တီႈၼႂ်းမိူင်းဝေႇသႃႇလီႇၼၼ်ႉယဝ်ႉ။ ၶမ်ႈၶိုၼ်းၼၼ်ႉ ၽြႃးပဵၼ်ၸဝ်ႈႁဝ်း ၸင်ႇၸႂ်ႉၸဝ်ႈဢႃႇၼၼ်ႇတႃႇ ႁေႃးလွတ်ႈပၼ်ရတၼသုတ်ႈၼၼ်ႉ တင်းၶိုၼ်းယဝ်ႉ။ ထိုင်ၵၢင်ၼႂ်မႃး ၽြႃးပဵၼ်ၸဝ်ႈႁဝ်း ၸင်ႇသိုပ်ႇႁေႃးရတၼသုတ်ႈၼၼ်ႉထႅင်ႈသေ ၽီသၢင်သတ်းၵူၼ်းၶဝ် ဢွၼ်ၵၼ်မႃးထွမ်ႇငိၼ်း တြႃးရတၼသုတ်ႈၼၼ်ႉ ၼမ်တႄႉၼမ်ဝႃႈၼႆယဝ်ႉ။ ထိုင်ၵၢင်ၼႂ်မိူင်းလႅင်းမႃး တြႃးပလိၵ်ႈလူင်ရတၼသုတ်ႈၵေႃႈ သုတ်းလီယဝ်ႉလီငၢမ်း။ ယၢမ်းၼၼ်ႉ ၽူၼ်လူင် တူၵ်းလူင်းႁႃယႂ်ႇႁႃလူင်သေ လူၵ်ႈၼွင်းထိပ်ႇထူဝ်း လွင်ႈပႅတ်ႈ ဢၢႆတူႇဢၢႆၼဝ်ႈ ယုၵ်းယၵ်းၸိူဝ်းၼၼ်ႉသေ ပဵၼ်ဢၼ်မူတ်းသႂ်ၸိုၼ်ႈပၢင်ႇ ၶႅမ်ႉလႅပ်ႈလီဝႆႉတင်းဝဵင်း ဝႃႈၼႆယဝ်ႉ။ ၽေးယေႃးၵႃႇတၢင်းပဵၼ် ၵူႈသၢင်ႇသႅၼ်းပိူင် ၸိူဝ်းၼၼ်ႉၼႆၵေႃႈ ႁၢႆလၢႆၵႂႃႇၸွမ်းၽူၼ်လူင်ၼၼ်ႉ တင်းသဵင်ႈသေ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ဢွၼ်ၵၼ်ၸူမ်းသိူဝ်း ၵတ်းယဵၼ်လွတ်ႈၽေးၶဵၼ်ၵႂႃႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ဝႃႈၼင်ႇၼႆယဝ်ႉ။ ၵွပ်ႈၼႆလႄႈ ရတၼသုတ်ႈၼႆႉ ၼမ်ႉတွၼ်းၽွၼ်းလီမၼ်း ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ၸိုင် တၵ်းတေႁႄႉၵင်ႈလႆႈ ၽေးဢိုပ်းယၢၵ်ႈ ၽေးၼၵ်းႁႅမ်တၼ် ၽေးဢၼ်ယေႃးၵႃႇ တေၵႂႃႇၵူႈယိူင်ႈ ၶိူင်ႈမဵဝ်းဢမ်ႇလီ တၵ်းၼီယၢတ်ႇယၢႆႈ တၵ်းပၢႆႈၵႆၵႂႃႇ ပုၼ်ႈတႃႇသူႁဝ်း လႆႈသဝ်းၵတ်းယဵၼ် ပဵၼ်ၵၢၼ်ၵႃႉငၢႆႈၶၢႆထုၵ်ႇ ၽုၵ်ႇသင်ၵေႃႈ မၢၵ်ႇၵူင်းႁူင်းၵွၼ်ႈ လႆႈၵိၼ်လိူင် လႆႈယူႇလိူင် တဵမ်ထူၼ်ႈပဵင်းၸႂ် ဝႃႈၼင်ႇၼႆယဝ်ႉ။ ပလိၵ်ႈလူင် ရတၼသုတ်ႉတပႃႇလိၸဝ်ႈ။ ပၼိတႃႇၼတေႃး ပတၺ်ႇၺႃႇ တထႃႇၵတသ်ႉသ တသပႃႇရမိယော တသဥပပႃႇရမိယော တသပရမတ်ႉတပႃႇရမိယောတိ သမ္မတိန္ဒပႃႇရမိယော ပဉ္ၸမႁပရိစ္ဆႃႇၵေ လေႃးၵတၸရိယံ ၺႃႇတတၸရိယံ ပုတ်ႉထတၸရိယန္တိ တေႇသေႃး ၸရိယႃႇယော ပၸ်ႉၸိမပဝေႇ ၵပဝေႃးၵန္တိ ၸႃႇတိင်ႇ ဢၽိၼိၵမၼံ ပတႃႇၼၸရိယံ ပေႃးထိပလင်ႇၵေ မႃႇရဝိၸယံ သပ်ႉပိၺုတိၺႃႇၼပတိဝေႇတံ ထမ်ႇမၸၵ်ႉၵပဝတ်ႉတၼံ ၼဝ လေႃးၵုတ်ႉတရထမ်ႇမေႇတိ သပ်ႉပေႇ ပိ မေႇ ပုတ်ႉထၵုၼေႇ ဢဝိၸိတွႃႇ ဝေႇသႃႇလိယႃႇတိသု ပၵရၼ်ႇတရေႇသု ဢိယမရတိင်ႇ ပရိတံ ၵရောၼ်တေႃး ဢယသ်မႃႇ ဢၼၼ်ႇတထေႇရေႃး ဝိယ ပလုင်ႇၺၸိတ်ႉတံ ဢုပတ္တပိတွႃႇ ၵေႃးတိသတသႁသ္သေႇသု ၸၵ်ႉၵဝႃႇတေႇသု တေႇဝတႃႇ ယသ်ႉသႃႇၼံ ပရိၵ်ႉၵၼၼ်ႇတိ ယၼ်ႇၸ ဝေႇသႃႇလိယႃႇ ပုရေႇ လေႃးၵႃႇ မၼုသ်ႉသႃႇ တုပ္ၽိၵ်ႉၶ သမ်ႇပုတ်ႉထံ တိဝိထံ ၽယံ ၶိပ်ႉပမၼ်ႇတရတႃႇပေႇသိ ပရိတ်ႉတံ တံ ပၼႃႇမႁေႇ။ ယႃႇၼိတ ၽူႇတႃႇၼိ သမႃႇၵတႃႇၼိ ၽုမ်ႇမႃႇၼိ ဝႃႇ ယႃႇၼိ ဝႃႇ ဢၼ်ႇတရိၵ်ႉၶေႇ သပ်ႉပေႇ ဝ ၽူႇတႃႇ သုမၼႃႇ ၽဝၼ်ႇတု အတေႃးပိ သၵစ္စႃႇ သုၼၼ်ႇတု ၽႃႇသိတံ။ တသမႃႇႁိ ၽူႇတႃႇၼိ သမေႇတ သပ်ႉပေႇ မဵတ်ႉတံ ၵရောထ မၼုသ်ႉသိယႃႇ ပၸႃႇယ တိဝႃႇသႃႇ ရတ်ႉတေႃးၸ ႁရၼ်ႇတိ ယေႇ ပလိင်ႇ။ တသမႃႇႁိ ၼေႇရၵ်ႉၶတႃႇ ဢပ်ႉပမတ်ႉတႃႇ ယံ ၵိၼ်ႇၸိ ဝိတံ ဢိတ ဝႃႇ ၽုရံ ဝႃႇ သၵ်ႉၵေႇသု ဝႃႇ ယံ ရတၼံ ပၼီႇတံ ၼ ၼေႃး သမံ ဢတ်ႉတိ တထႃႇၵတေႇၼ ဢိတမ်ႇပိ ပုတ်ႉထေႇ ရတၼံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ၶယံ ဝိရႃႇၵံ ဢမတံ ပတိတံ ယတ်ႉသၵ်ႉၵႃႇ သၵ်ႉၵျမုၼိ သမႃႇႁိတေႃး ၼ တေႇၼ ထမ်ႇမေႇၼ သမတိ ၵိၼ်ႇၸိ ဢိတမ်ႇပိ ထမ်ႇမေႇ ရတၼံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယံ ပုတ်ႉထသေႇထေႃး ပရိဝုၼ်ႇၼယိ သုၸိင်ႇ သမႃႇထိမႃႇၼၼ်ႇတရိၵိၺ်ႇၺမႃႇႁု သမႃႇထိၼႃႇ တေႇၼ သမေႃး ၼ ဝိဇ္ဇတိ ဢိတမ်ႇပိ ထမ်ႇမေႇ ရတၼံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယေ ပုၵ်ႉၵလႃႇ ဢတ်ႉထသတံ ပသတ်ႉထ Cattāri etāni yugāni honti, te dakkhiṇeyyā sugatassa sāvakā, etesu dinnāni mahapphalāni, idampi saṅghe ratanaṃ paṇītaṃ, etena saccena suvatthi hotu. Ye suppayuttā manasā daḷhena, nikkāmino gotamasāsanamhi, te pattipattā amataṃ vigayha, laddhā mudhā nibbutiṃ bhuñjamānā, idampi saṅghe ratanaṃ paṇītaṃ, etena saccena suvatthi hotu. Yathindakhīlo buddhavīsito siyā, catubbhi vātebhi asampakampiyo, tathūpamaṃ sappurisaṃ vadāmi, yo ariyasaccāni avecca passati, idampi saṅghe ratanaṃ paṇītaṃ, etena saccena suvatthi hotu. Ye ariyasaccāni vibhāvayanti, gambhīrapaññena sudesitāni, kiñcāpi te honti bhusaṃ pamattā, na te bhavaṃ aṭṭhamamādiyanti, idampi saṅghe ratanaṃ paṇītaṃ, etena saccena suvatthi hotu. Sahāvassa dassanasampadāya, tayassu dhammā jahitā bhavanti, sakkāyadiṭṭhi vicikicchitañca, sīlabbataṃ vāpi yadatthi kiñci, catūhapāyehi ca vippamutto, chaccābhiṭhānāni abhabba kātuṃ, idampi saṅghe ratanaṃ paṇītaṃ, etena saccena suvatthi hotu. Kiñcāpi so kammaṃ karoti pāpakaṃ, kāyena vācā uda cetasā vā, abhabba so tassa paricchādāya, abhabbatā diṭṭhapadassa vuttā, idampi saṅghe ratanaṃ paṇītaṃ, etena saccena suvatthi hotu. Vanappagumbe yathā phussitagge, gimhānamāse paṭhamasmiṃ gimhe, tathūpamaṃ dhammavaraṃ adesayi, nibbānagāmiṃ paramaṃ hitāya, idampi buddhe ratanaṃ paṇītaṃ, etena saccena suvatthi hotu. Varo varaññū varado varāharo, anuttaro dhammavaraṃ adesayi, idampi buddhe ratanaṃ paṇītaṃ, etena saccena suvatthi hotu. Khīṇaṃ purāṇaṃ navaṃ natthi sambhavaṃ, virattacittāyatike bhavasmiṃ, te khīṇabījā avirūḷhichandā, nibbanti dhīrā yathāyampadīpo, idampi saṅghe ratanaṃ paṇītaṃ, etena saccena suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, buddhaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, dhammaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, saṅghaṃ namassāma suvatthi hotu. မႂ်ႇသုင်ၶႃႈ။ တူၺ်းမၢႆၽူင်းဢဝ်ၶႃႈ 062-721-8521 ႁႃမႂ်ႇၶႃႈ။ 099-398-0692 ႁႃမႂ်ႇၶႃႈ။ 094-864-4788 ဢၼ်ၼႆႉလီၶႃႈ ၸႂ်ႈယဝ်ႉၶႃႈ။ ယူႇသဝ်းတီႈၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၼႃႈသမ်ႉၶဝ်ဝႃႈၼၼ်ႉ 062-272-18521 ဢၼ်ၼႆႉႁႃမႂ်ႇၶႃႈ။ ၽႃႇဝၼႃႇၵမ်ႇမထၢၼ်း တီႈၽြႃးပဵၼ်ၸဝ်ႈသေယဝ်ႉ ဢွၼ်ၵၼ်ၵႂႃႇယူႇသဝ်းတီႈၼႂ်းထိူၼ်ႇလူင်ႁိမဝၼ်ႇတႃႇၼၼ်ႉယဝ်ႉ။ ၸဝ်ႈရႁၢၼ်းၶဝ်ၸဝ်ႈ 500 ၸိူဝ်းၼၼ်ႉ ၶဝ်ၸဝ်ႈဝႆႉဢထိထၢၼ်ႇဝႃႈ ၽႂ်တေဢမ်ႇလႆႈလၢတ်ႈတေႃႇၵၼ်။ 061-898-7554 ဢၼ်ၼႆႉႁႃမႂ်ႇၶႃႈ။ 18 ၼႆႉ 18 ၼႆႉ လပ်းသိင်ႇၽိတ်းဢႃႈ။ ပေႃးၽႂ်ၸႂ်ႉ 18 ၼႆႉ ပႆတၢင်းၼႂ်းလပ်းသိင်ႇ။ ပေႃးၽႂ်ၸႂ်ႉ 1881 ၼႆႉ ပဵၼ်ၵူၼ်းပႆတၢင်းၼႂ်းလပ်းသိင်ႇ။ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း၊ ၽူဝ်မေး ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ်၊ တႆးၵေႃႉ ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ်၊ တႆးၵေႃႉၵၼ်ၵေႃႈ ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ်၊ ဢမ်ႇသိုဝ်ႈ ပေႃးဢမ်ႇသိုဝ်ႈတေႃႇၵၼ် ပေႃးၵူတ်ႉတေႃႇၵၼ်ၼႆႉ ၼႃႈၵၢၼ်ၼၼ်ႉၵေႃႈ မၼ်းဢမ်ႇဢွင်ႇ။ တႆးၵေႃႉၵၼ်ၵေႃႈ ဢမ်ႇသိုဝ်ႈတေႃႇၵၼ်၊ ၽူဝ်မေးၵၼ်ၵေႃႈ ဢမ်ႇသိုဝ်ႈတေႃႇၵၼ်ၼႃႇ။ ၼိုင်ႈပႅတ်ႇၼႆႉ ပဵၼ်ၵူၼ်းလႅၼ်တူဝ်ၵဝ်ႇ လႅၼ်ၵူၼ်းယူႇၸမ် လႅၼ်ပိူၼ်ႈ ၸိူဝ်းၼႆႉ ၼိုင်ႈပႅတ်ႇၼႆႉ ပဵၼ်ၵူၼ်းလႅၼ်။ ၸင်ႇဢွၼ်ၵၼ် မိူဝ်းလၢတ်ႈၼႄတမ်ႈတီႈ ၽြႃးပဵၼ်ၸဝ်ႈယဝ်ႉ။ ၽြႃးပဵၼ်ၸဝ်ႈၵေႃႈ ၸင်ႇၸႂ်ႉၸဝ်ႈရႁၢၼ်းၶဝ် သွၼ်ဢဝ်မဵတ်ႉတႃႇသုတ်ႈၼၼ်ႉ ႁႂ်ႈလႆႈ ၵူႈ ၼိုင်ႈပႅတ်ႇၼႆႉ ပဵၼ်ၵူၼ်းၸၢင်ႈလႅၼ် ၸၢင်ႈပႅတ်ႉ ၸၢင်ႈလႅၼ် လႅၼ်မိူၼ် တူၺ်းမၢႆၽူင်းၶႃႈ တူၺ်းမၢႆၽူင်း 098 543 3955 ဢၼ်ၼႆႉလႆႈၶႃႈ ၸႂ်ႈလႄႈ။ 061 89 8755 ဢၼ်ၼႆႉ ဢမ်ႇၸႂ်ႈၶႃႈ။ ၼိုင်ႈပႅတ်ႇၼႆႉ ပိူၼ်ႈၸႂ်ႉ ၼိုင်ႈပႅတ်ႇၼႆႉ လပ်းသိင်ႇၽိတ်းၽိတ်းၶႃႈ။ ၵူၼ်းၸႂ်ႉ ၼိုင်ႈပႅတ်ႇၼႆႉ မိူၼ်ၵူၼ်းပႆတၢင်းၵၢင်ၶိုၼ်းဢႃႉ လပ်းသိင်ႇၽိတ်းဢႃႉ။ ယဝ်ႉၵေႃႈ ၼိုင်ႈပႅတ်ႇၼႆႉ ပိူၼ်ႈဢမ်ႇသိုဝ်ႈတေႃႇၵၼ်။ ၼိုင်ႈပႅတ်ႇၼႆႉ ပဵၼ်တူဝ်ၼပ်ႉ ဢမ်ႇသိုဝ်ႈဢမ်ႇယူဝ်းတေႃႇၽႂ်၊ ပိူၼ်ႈၵေႃႈ ဢမ်ႇသိုဝ်ႈတေႃႇႁဝ်း ႁဝ်းၵေႃႈ ဢမ်ႇသိုဝ်ႈတေႃႇပိူၼ်ႈ၊ ပဵၼ်တူဝ်ၼပ်ႉလႅၼ်ၵၼ်ၼႃႇ၊ လႅၼ်ၵႂႃႇလႅၼ်မႃး လႅၼ်ၵႂႃႇလႅၼ်မႃး။ တူဝ်ၼပ်ႉ 1881 ၼႆႉ ပဵၼ်တူဝ်ၼပ်ႉလႅၼ်ၵၼ်၊ ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ်၊ ပႅတ်ႉလႅၼ်ၵၼ် ႁၵ်းလင်ၵၼ်ၼႃႇ။ 062 721 8521 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 099 398 0692 ႁႃမႂ်ႇၶႃႈ။ 094 864 4788 ဢၼ်ၼႆႉ ၸႂ်ႈလႄႈၶႃႈၼေႃႈ။ 065 548 3688 ဢၼ်ၼႆႉ ၸႂ်ႈလႄႈၶႃႈ။ 061 842 7778 ၼႃႇ။ ဢၼ်ၼႆႉမီး 18၊ 18 ၼႆႉ ပိူၼ်ႈၸႂ်ႉဢဝ်ပႅတ်ႈႁေ ႁႃမႂ်ႇၶႃႈ။ မၢႆ 18 ၼႆႉ ပဵၼ်ၵူၼ်းဢမ်ႇသိုဝ်ႈဢမ်ႇယူဝ်း။ 22 4277 7407 ဢၼ်ၼႆႉ ႁႃမႂ်ႇၶႃႈ။ 51 606 663711 ႁႃမႂ်ႇၶႃႈ။ 082 450 021 ဢၼ်ၼႆႉ ႁႃမႂ်ႇၶႃႈ။ 098 972 238 ဢၼ်ၼၼ်ႉ မၼ်းမီး 27 ႁႃမႂ်ႇၶႃႈ။ 061 695 2797 ၼႆႉ ႁႃမႂ်ႇၶႃႈ။ 098 557 9636 ဢၼ်ၼႆႉ လီၶႃႈ ၸႂ်ႈလႄႈၼႃႇ လီတႄႉတႄႉၶႃႈ။ 098 557 9636 ဢၼ်ၼႆႉ လီတႄႉတႄႉၶႃႈ။ ပေႃးဝႃႈ ဢထိပ်ႉပႄႇဝႃႈ 098 ၼႆႉ မီးပႃႇရမီႇ မီးဢမ်းၼၢတ်ႈ၊ 85 ပဵၼ်ၵူၼ်းမီးပိၺ်ႇၺႃႇ၊ 55 ပဵၼ်ၵူၼ်းမီးသတိ သမႃႇထိလီ၊ 57 ပဵၼ်ၵူၼ်းလၢတ်ႈၵႂၢမ်းတၼ်းပိူၼ်ႈ၊ 79 ႁဵတ်းသင်ၵေႃႈဢွင်ႇ၊ 96 လႆႈငိုၼ်းလီ၊ 63 တၢင်းႁၵ်ႉလီ မဵတ်ႉတႃႇလီ၊ 36 တၢင်းႁၵ်ႉလီ မဵတ်ႉတႃႇလီ။ ဢၼ်ၼႆႉ လီၵႃႈၶႃႈၼႃႇ။ 062 685 1398 ဢၼ်ၼႆႉ မၼ်းလီၶႃႈ ႁႃမႂ်ႇၼႃႇ။ 062 626 8025 ဢၼ်ၼႆႉ ႁႃမႂ်ႇၶႃႈ။ 061 978 877645 ဢၼ်ၼႆႉ ႁႃမႂ်ႇၶႃႈ။ လုၵ်ႈဝၼ်းသဝ် ၸႂ်ႉၸိူင်ႉႁိုဝ်၊ လုၵ်ႈဝၼ်းသဝ်ၵေႃႈ ၸႂ်ႉ 8289 8789 ၼႃႇ၊ 82899 87899 ႁဵတ်းၼႆၼႃႇ။ 4289 6395၊ 87899 82899 ၼႃႇ ၸႂ်ႉၸိူင်ႉၼၼ်ၼႃႇ။ ၵူၼ်းလုၵ်ႈဝၼ်းသဝ် 061 123 1586 ဢၼ်ၼႆႉ ႁႃမႂ်ႇၶႃႈ။ 062 906 1121 ႁႃမႂ်ႇၶႃႈ။ 062 1488 052 ႁႃမႂ်ႇၶႃႈ။ 082 346 3528 ဢၼ်ၼႆႉ ၸႂ်ႉလႆႈၶႃႈ။ 87899။ 82899။ မႂ်ႇသုင်ၵၢင်ၼႂ်ၶႃႈ။ 061 964 148 ဢၼ်ၼႆႉလႆႈၶႃႈ ၸႂ်ႉလႄႈ။ 061 6988 771 ဢၼ်ၼႆႉၵေႃႈ ၸႂ်ႉလႄႈၶႃႈ။ 080 442 9813 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈၼေႃႈ။ 082 4207 847 ဢၼ်ၼႆႉ ႁႃမႂ်ႇၶႃႈ။ 096 927 5987 ၼႃႇ။ ၸႂ်ႉလႄႈၶႃႈ ၸႂ်ႉလႄႈ ၸႂ်ႉလႄႈၼႃႇ ၼႃႇ ၸႂ်ႉလႄႈ။ ပေႃးဝႃႈ 969 ၵေႃႈ လႆႈငိုၼ်းလီဢႃႉ၊ ယဝ်ႉၵေႃႈ 87 ၵေႃႈ လႆႈငိုၼ်းၼမ်ဢႃႉၼေႃႈ။ ၸႂ်ႉလႄႈ။ 092 6668 3838 ဢၼ်ၼႆႉၵေႃႈ ၸႂ်ႉလႄႈၶႃႈ။ 065 761 8847 ဢၼ်ၼႆႉ ႁႃမႂ်ႇ။ 099 150 2700 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 42899။ 099 150 2700 ႁႃမႂ်ႇၶႃႈ။ 061 9434 5880 ႁႃမႂ်ႇၶႃႈ။ ဢၼ်ၼႆႉ ၵႂၢမ်းမၢႆပွင်ႇသင် မၼ်းလီၼႃႇၶႃႈ။ ဢၼ်ၼႆႉ ပေႃးဢမ်ႇလီတႄႉ ဢမ်ႇပဵၼ်။ 082 362 8458 ဢၼ်ၼႆႉ ၸႂ်ႉလႄႈၶႃႈ။ 061 748 9335 ၸႂ်ႉလႄႈၶႃႈ။ 061 723 5139 ႁႃမႂ်ႇၶႃႈ။ 0877 0877 288 696 ဢၼ်ၼႆႉၵေႃႈ ႁႃမႂ်ႇ။ 094 2457 0909 ဢၼ်ၼႆႉ ႁႃမႂ်ႇၶႃႈ။ 094 759 568 ဢၼ်ၼႆႉလႆႈၶႃႈ။ ၸႂ်ႉလႄႈ ၸႂ်ႉလႄႈ။ လွင်ႈမိူၼ်ၵၼ်ၼႃႇ။ ဢူဝ်ႈ မိူၼ်ၵၼ်ၼေႃႈ။ 062 072 5611 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈၼေႃႈ။ ၶႃႈပဵၼ်ၵူၼ်းဝၼ်းသဝ်ၼႆဝႃႈ။ 065 492 22 ယဝ်ႉၵေႃႈ 282 ၸႂ်ႉလႄႈၶႃႈ။ 091 4918 122 ဢၼ်ၼႆႉ ႁႃမႂ်ႇၶႃႈ။ တံ တံ နမဿႃႇမိ။ ဟရိသဝဏ္ဏံ ပထဝီပ္ဘၽႃႇသံ တယဿ ဗုဒ္ဓႃႇ ဝိဟရေမု တိဝသံ။ ယေ ဗြဟ္မဏႃႇ ဝေဒဂု သဗ္ဗဓမ္မေ တေ မေ နမေႃး တေၸ မံ ပႃႇလယန္တု။ နမတ်ထု ဗုဒ္ဓႃႇနံ နမတ်ထု ပေႃးထိယႃႇ နမေႃး ဝိမုတ္တႃႇနံ နမေႃး ဝိမုတ္တိယႃႇ။ ဣမံ ၸေႃး ပရိက္ခံ ကတွႃႇ မေႃးရေႃး ၸရတိ တေႇသၼႃႇ။ ဢၽေတႃႇယံ ၸက္ခုမႃႇ ဢေႇၵရႃႇၸႃႇ။ 062-038-6366 ႁႃမႂ်ႇၶႃႈ။ 094-538-7253 ႁႃမႂ်ႇၶႃႈ။ 092-542-26890 ႁႃမႂ်ႇၶႃႈ။ 065-829-7912 ႁႃမႂ်ႇၶႃႈ။ 062-906-6121 ႁႃမႂ်ႇၶႃႈ။ 096-719-2879 ႁႃမႂ်ႇၶႃႈ။ 080-491-4338 ႁႃမႂ်ႇၶႃႈ။ ၼေႃႇလွၵ်းၶုၼ်လုၵ်ႈၶုမ်ႁဝ်းၵေႃႈ လွင်ႈမွၵ်ႈတူၺ်း ၾႆးမႆႈၽႃႇ မႆႈမႃးၸမ်ၼႃႇယဝ်ႉ။ တူဝ်ၼပ်ႉဢၼ်လီၼႃႇ 1515243678 ဢၼ်ၼႆႉတူဝ်ၼပ်ႉလီ။ 46563696 ၸိူဝ်းၼႆႉ လႆႈငိုၼ်းလီ။ 789 289 456 168 1689 ၸိူဝ်းၼႆႉၵေႃႈၶႅမ်ႉ၊ 159 ၸိူဝ်းၼႆႉၵေႃႈၶႅမ်ႉၼႃႇ။ 080-491-4338 ႁႃမႂ်ႇၶႃႈ။ 099-786-4439 ဢၼ်ၼႆႉၸႂ်ႈလႄႈၶႃႈ။ 083-032-3351 ဢၼ်ၼႆႉႁႃမႂ်ႇၶႃႈ။ 083-052-3351 ႁႃမႂ်ႇၶႃႈ။ 061-478-9335 ဢၼ်ၼႆႉလီၶႃႈ။ ဝၼ်းဢႃးတိတ်ႉ လူဝ်ႇၸႂ်ႉဝိူဝ်းသင်ၶႃႈၼႃႇ ဝၼ်းဢႃးတိတ်ႉ။ ပေႃးၶႂ်ႈလႆႈဝိူဝ်းလီ လူဝ်ႇသိုဝ်ႉတီႈပေႃႈသြႃႇၼႆႉၼႃႇ ပေႃႈသြႃႇၶၢႆဢႃႈၼႃႇ။ ပေႃးၶႂ်ႈလႆႈဝိူဝ်းလီလီၼႆႉ မႃးသိုဝ်ႉတီႈပေႃႈသြႃႇ ပေႃႈသြႃႇၶၢႆၼႃႇ ၶၢႆဝိူဝ်းလီၶႃႈ။ 085-325-9356 ဢၼ်ၼႆႉလီၵႃႈၼႆႉ ၶႅမ်ႉၵႃႈ။ မိူဝ်ႈၼႆႉ ပေႃႈမႄႈပီႈၼွင်ႉ ထႃႈတေဢမ်ႇပေႃးတၼ်းၼႃႇ ဢဝ်ဝႆႉၵွႆႈ ဢုပ်ႇပၼ်ထႅင်ႈၶၢဝ်းၼႃႈၼႃႇ။ မိူဝ်ႈၼႆႉၵေႃႈ ပေႃးမီး မီးဢိတ်းဢိတ်း ပေႃးမီးၼမ်။ 087-659-8245 ဢၼ်ၼႆႉႁႃမႂ်ႇၶႃႈ။ ဝၼ်းၸၼ် ဢသၢၵ်ႈ 36၊ ဝၼ်းၸၼ် ဢသၢၵ်ႈ 36 သိတ်ႉလီလီ တူင်ႇသႅၼ်ႇၼိတ်ႉ မီး 2 12။ ပီၼႆႉလႆႈၵျူဝ်ႇဢမ်ႇလီ၊ ပီၼႆႉၵျူဝ်ႇဢမ်ႇလီ၊ လႆႈသတိသူပ်းၵႂၢမ်းၼႃႇ၊ လႆႈသတိသူပ်းၵႂၢမ်း။ ၵႂႃႇသိုဝ်ႉသင်ႇၵၢၼ်း သပိတ်ႈမၢၵ်ႇၼပ်ႉ ၵႂႃႇလူႇၵျွင်း ၼိုင်ႈၵျွင်းၼိုင်ႈၸုမ်ႇ လူႇတႃႇ 15 ၵျွင်း ၸိူင်ႉၼႆ။ 094-037- 63881 ဢၼ်ၼႆႉႁႃမႂ်ႇ။ 0816870547 ဢၼ်ၼႆႉၵေႃႈႁႃမႂ်ႇ။ မႃးထႅင်ႈ။ 0948756986 ဢၼ်ၼႆႉလီဢႃႈ။ ဢၼ်ၼႆႉၸွင်ႇမၼ်းလီ ပဵၼ်ၵူၼ်းဝၼ်းၽတ်း ၸႂ်ႈလႄႈၶႃႈ။ ၶၢႆၼိုင်ႈဝိူဝ်းၵႃႈႁိုဝ်ၶႃႈၼႃႇ။ ၶၢႆၼိုင်ႈဝိူဝ်း 1,500၊ ၼိုင်ႈဝိူဝ်းၶၢႆ 1,500 ၶႃႈ။ ၼိုင်ႈဝိူဝ်းၼႆႉ 1,500 ၼႃႇ၊ 1,500။ 0944374402 ဢၼ်ၼႆႉႁႃမႂ်ႇၶႃႈ။ 0823362329 ဢၼ်ၼႆႉလီၶႃႈ။ 0824628145 ႁႃမႂ်ႇၶႃႈ။ 0899528468၊ 0611631589 ဢၼ်ၼႆႉႁႃမႂ်ႇၶႃႈ။ 0899528468 ဢၼ်ၼႆႉလီၶႃႈ။ ၸႂ်ႈလႄႈၶႃႈ။ သႃႇထုၶႃႈ သႃႇထုၶႃႈၼႃႇ သႃႇထုၶႃႈ ၸူမ်းတႄႉတႄႉၶႃႈ။ သႃႇထုၶႃႈ။ ၶွပ်ႈၸႂ် ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။